မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၵူႈၵေႃႉၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ ၵၢင်ၶမ်ႈၵေႃႈ လႆႈတူၺ်းပၼ် တူဝ်ၼပ်ႉ ပေႃႈမႄႈပီႈၼွင်ႉၶဝ် ၵေႃႈ ပေႃးၶႂ်ႈတူၺ်းၼႆၵေႃႈ ထၢမ်မႃးလႆႈၶႃႈ။ တေႃႈလဵဝ်ၼႆႉၵေႃႈ ၶၢဝ်းၵေႃႈတၼ်းၼေႃႈ ၶၢဝ်းယၢမ်းတၼ်းၶႃႈ။ တူၺ်းပၼ်တူဝ်ၼပ်ႉ မၢႆၽူင်းၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၸိူင်ႉၼႆၶႃႈၼေႃႈ။ တေႇဝတႃႇပႃးလၢတ်ႈႁေႃးၸႃးမႅင်ႇႁႂ်ႈ ၸႂ်မႃးယဝ်ႉမီးၺၢၼ်ႇ ၸၢင်ႈဝေႇၽၢၼ်ႁၼ်တၢင်း ဢုၵ်ႉၸႃႇလွင်ႈသီပွႃး ၸင်ႇၼမ်မႃးၵူႈလွင်ႈ မိူဝ်ႈလဵၵ်ႉဢမ်ႇႁႃၺၢၼ်ႇ ၸၢင်ႈပူင်ၵၢၼ်လိုဝ်ႈၵႂၢမ်း ယႂ်ႇယဝ်ႉဢမ်ႇႁူႉသင် ပဵၼ်ၵူၼ်းၵႂၢင်ႈၵႄႈပိူၼ်ႈ ပဵၼ်ၵူၼ်းဢမ်ႇလႆႈလွင်ႈ ၸၢင်ႈၵိတ်ႇၶွင်ႈၺႃးၽေး တုၸရိူၵ်ႈ 10 ပႃး ၵူႈဝၼ်းၵႃးယႃႇသၢင်ႈ ယႂ်ႇမႃးဢမ်ႇမီးပၺ်ႇၺႃႇ လႆႈၵျႃႇပႃႇၸႂ်ၸွမ်း ပေႃႈမႄႈဢမ်ႇၼႄတၢင်း လုၵ်ႈလၢင်းဢမ်ႇႁူႉလွင်ႈ ပေႃႈမႄႈသွၼ်ပၼ်သင် လုၵ်ႈလၢင်းမၢင်လွင်ႈၼၼ်ႉ မီးလုၵ်ႈဢမ်ႇမေႃသင်ႇသွၼ်ၵေႃႈ ပဵၼ်မူပဵၼ်မႃ ပီႈၼွင်ႉၵၼ်ဢမ်ႇသူႇဢမ်ႇႁႃၵေႃႈ ပဵၼ်ပိူၼ်ႈ ၵၢမ်ႇလီၵေႃႈ ပေႃးၸၢမ်ႇဢမ်ႇလီ ပဵၼ်မေႃႈၽီတေႃႇသူႈ ၼိူဝ်ႉလီၵေႃႈ ပေႃးဢမ်ႇမေႃၶူဝ်ႈ ပဵၼ်ၽၵ်းၶဵဝ် ၵူၼ်းႁိူၼ်းလဵဝ် ပေႃးဢမ်ႇမေႃၽွမ်ႉၵၼ်ၵေႃႈ ပဵၼ်ယၢၼ်ႇသူႇ တီႈယူႇ ပေႃးဢမ်ႇမေႃႁႄႉမေႃၵင်ႈၵေႃႈ ပဵၼ်ထဵင်ၼႃး ႁဵတ်းပွႆးၽြႃး ပေႃးဢမ်ႇမေႃပွင်ၵေႃႈ ပဵၼ်ပွႆးမေႃးႁႃႉ ႁဵတ်းၵူၼ်းၵႃႉ ပေႃးဢမ်ႇမေႃၼပ်ႉမေႃတွၵ်ႇၵေႃႈ သရၢင်းႁၢႆ ႁဵတ်းၼႃး ပေႃးဢမ်ႇမီးႁွင်ႈမီးၽၢႆၵေႃႈ ပဵၼ်ပႃႇယိူဝ်ႈ တႃၽိူဝ်ႇ ပေႃးဢမ်ႇမီးမၢၼ်ႇၵေႃႈ ဢမ်ႇၸၢင်ႈတူၺ်းလိၵ်ႈတူၺ်းလၢႆး ယိင်းၸၢႆး ပေႃးဢမ်ႇမေႃလိၵ်ႈၵေႃႈ ပဵၼ်ၽူႈငိူဝ်ႈသိူၼ်ႈ သဵမ်ပိူၼ်ႈသဵမ်ႁဝ်း ယႃႇပေမဝ်း သဝ်းၵၼ်ၵႂႃႇလီလီ ဝႃႈၼႆယဝ်ႉ။ ၵူၼ်းဢမ်ႇလီႁဵတ်းၵေႃႉ 14 ၵေႃႉ ၸင်ႇၼမ်မႃးၵူႈလွင်ႈ မိူဝ်ႈလဵၵ်ႉဢမ်ႇႁႃၺၢၼ်ႇ ၸၢင်ႈပူင်ၵၢၼ်လိုဝ်ႈၵႂၢမ်း ယႂ်ႇယဝ်ႉဢမ်ႇႁူႉသင် ပဵၼ်ၵူၼ်းၵႂၢင်ႈၵႄႈပိူၼ်ႈ ပဵၼ်ၵူၼ်းဢမ်ႇလႆႈလွင်ႈ ၸၢင်ႈၵိတ်ႇၶွင်ႈၺႃးၽေး တုၸရိူၵ်ႈ 10 ပႃး ၵူႈဝၼ်းၵႃးယႃႇသၢင်ႈ ယႂ်ႇမႃးဢမ်ႇမီးပၺ်ႇၺႃႇ လႆႈၵျႃႇပႃႇၸႂ်ၸွမ်း ပေႃႈမႄႈဢမ်ႇၼႄတၢင်း လုၵ်ႈလၢင်းဢမ်ႇႁူႉလွင်ႈ ပေႃႈမႄႈသွၼ်ပၼ်သင် လုၵ်ႈလၢင်းမၢင်လွင်ႈၼၼ်ႉ မီးလုၵ်ႈဢမ်ႇမေႃသင်ႇသွၼ်ၵေႃႈ ပဵၼ်မူပဵၼ်မႃ ပီႈၼွင်ႉၵၼ်ဢမ်ႇသူႇဢမ်ႇႁႃၵေႃႈ ပဵၼ်ပိူၼ်ႈ ၵၢမ်ႇလီၵေႃႈ ပေႃးၸၢမ်ႇဢမ်ႇလီ ပဵၼ်မေႃႈၽီတေႃႇသူႈ ၼိူဝ်ႉလီၵေႃႈ ပေႃးဢမ်ႇမေႃၶူဝ်ႈ ပဵၼ်ၽၵ်းၶဵဝ် ၵူၼ်းႁိူၼ်းလဵဝ် ပေႃးဢမ်ႇမေႃၽွမ်ႉၵၼ်ၵေႃႈ ပဵၼ်ယၢၼ်ႇသူႇ တီႈယူႇ ပေႃးဢမ်ႇမေႃႁႄႉမေႃၵင်ႈၵေႃႈ ပဵၼ်ထဵင်ၼႃး ႁဵတ်းပွႆးၽြႃး ပေႃးဢမ်ႇမေႃပွင်ၵေႃႈ ပဵၼ်ပွႆးမေႃးႁႃႉ ႁဵတ်းၵူၼ်းၵႃႉ ပေႃးဢမ်ႇမေႃၼပ်ႉမေႃတွၵ်ႇၵေႃႈ သရၢင်းႁၢႆ ႁဵတ်းၼႃး ပေႃးဢမ်ႇမီးႁွင်ႈမီးၽၢႆၵေႃႈ ပဵၼ်ပႃႇယိူဝ်ႈ တႃၽိူဝ်ႇ ပေႃးဢမ်ႇမီးမၢၼ်ႇၵေႃႈ ဢမ်ႇၸၢင်ႈတူၺ်းလိၵ်ႈတူၺ်းလၢႆး ယိင်းၸၢႆး ပေႃးဢမ်ႇမေႃလိၵ်ႈၵေႃႈ ပဵၼ်ၽူႈငိူဝ်ႈသိူၼ်ႈ သဵမ်ပိူၼ်ႈသဵမ်ႁဝ်း ယႃႇပေမဝ်း သဝ်းၵၼ်ၵႂႃႇလီလီ ဝႃႈၼႆယဝ်ႉ။ ၵႂၢမ်းသင်ႇသွၼ် ၸဝ်ႈၶူးလူင် ၶေႇမႃႇၸႃႇရ ၵျွင်းပႄႉၵၢတ်ႇပၢင်လူင်ၶႃႈ။ ၶျၢမ်းတႄႉတႄႉၶႃႈ။ ၼိုင်ႈ ၵူၼ်းႁဵတ်းလွင်ႈတၢင်းၶီ ဢမ်ႇပွင်လီသေပွၵ်ႈ။ သွင် ၵူၼ်းၸၢင်ႈပႅတ်ႉလႅၼ်လဝ်ႈ လၢတ်ႈၵႂၢမ်းပဝ်ႇလူမ်းလၢႆ။ သၢမ် ၵူၼ်းလႆႈၵိၼ်မေႃဢၢမ်း ပေႃးႁၢမ်းၵိၼ်ၶႃႈၸိုဝ်ႈ။ သီႇ ၵူၼ်းလိုမ်းတူဝ်ယွင်ႈၶိုၼ်ႈ လၢတ်ႈၵႂၢမ်းတိုၼ်ႈမဝ်မၢင်။ ႁႃႈ ၸိူဝ်ႉၸၢတ်ႈဢမ်ႇမိူၼ်ႁဝ်း ယႃႇႁွမ်းသဝ်းႁဵတ်းၵေႃႉ။ ႁူၵ်း သူပ်းၵႂၢမ်းဝႃႈတႄႉႁႂ်ႈ ၸႂ်သမ်ႉဢမ်ႇၶႂ်ႈပၼ်။ ၸဵတ်း ၵူၼ်းဢမ်ႇမီးတၢင်းဢၢႆ ၸၢင်ႈဢဝ်ၶွင်လၢႆပိူၼ်ႈ။ ပႅတ်ႇ ၵူၼ်းမဝ်မၢင်ပူၼ်ႉၽုင် ၵိၼ်ၵုင်ႇယဝ်ႉလိုမ်းမုၼ်။ ၵဝ်ႈ ၵူၼ်းႁၵ်ႉငၢႆႈၸင်းဝႆး ၸႂ်မိူၼ်ၾႆးႁုပ်ႈမႆႈ။ 10 တူၺ်းၽၢႆႇၼွၵ်ႈမိူၼ်ၵေႃႉ ၽၢႆႇၼႂ်းၶႂ်ႈပေႃႉတၢႆ။ 11 ၵူၼ်းလၢတ်ႈဢမ်ႇတွင်းၵႂၢမ်း ၸၢင်ႈမေႃဢၢမ်းမေႃၶႃႈ။ 12 သူပ်းပၢၵ်ႇဝႃႈပဵၼ်ႁဝ်း ၸႂ်ၶႂ်ႈၵဝ်းယဵပ်ႇသူၼ်ႈ။ 13 ႁၼ်လုၵ်ႈမေးႁဝ်းၶႂ်ႈယႃႉ ႁၼ်တၢင်းၵႃႉႁဝ်းၶႂ်ႈႁိမ်။ 14 ၵူၼ်းႁဵတ်းႁႃမူႉမၢပ်ႇ ႁႂ်ႈႁဝ်းယၢပ်ႇတူၵ်းသုမ်း။ 14 ၵေႃႉၼႄမႃး ယႃႇႁွမ်ပႃးႁဵတ်းၵေႃႉၶဝ်တႃႉ ဝႃႈၼႆယဝ်ႉ။ ၶႅမ်ႉတႄႉတႄႉၶႃႈ။ ပေႃးတေၶိုၼ်းလၢတ်ႈၼႄ ဢမ်ႇသႂ်ႇပၼ်တူဝ်ၼပ်ႉမၼ်းသေယဝ်ႉ လၢတ်ႈၼႄႁႂ်ႈပေႃးၸပ်းလူင်းၵႂႃႇ ပေႃးၼႆၸိုင် ၵူၼ်းဢမ်ႇလီႁဵတ်းၵေႃႉ 14 ၵေႃႉ ဝႃႈၼႆ။ ၵူၼ်းႁဵတ်းလွင်ႈတၢင်းၶီ ဢမ်ႇပွင်လီသေပွၵ်ႈ။ ၵူၼ်းၸၢင်ႈပႅတ်ႉလႅၼ်လဝ်ႈ လၢတ်ႈၵႂၢမ်းပဝ်ႇလူမ်းလၢႆ။ ၵူၼ်းလႆႈၵိၼ်မေႃဢၢမ်း ပေႃးႁၢမ်းၵိၼ်ၶႃႈၸိုဝ်ႈ။ ၵူၼ်းလိုမ်းတူဝ်ယွင်ႈၶိုၼ်ႈ လၢတ်ႈၵႂၢမ်းတိုၼ်ႈမဝ်မၢင်။ ၸိူဝ်ႉၸၢတ်ႈဢမ်ႇမိူၼ်ႁဝ်း ယႃႇႁွမ်သဝ်းႁဵတ်းၵေႃႉ။ သူပ်းၵႂၢမ်းဝႃႈတႄႉႁႂ်ႈ ၸႂ်သဝ်းဢမ်ႇၶႂ်ႈပၼ်။ ၵူၼ်းဢမ်ႇမီးတၢင်းဢၢႆ ၸၢင်ႈဢဝ်ၶွင်လၢႆပိူၼ်ႈ။ ၵူၼ်းမဝ်မၢင်ပူၼ်ႉၽုင် ၵိၼ်ၵုင်ႇယဝ်ႉလိုမ်းမုၼ်။ ၵူၼ်းႁၵ်ႉငၢႆႈၸင်းဝႆး ၸႂ်မိူၼ်ၾႆးႁုပ်ႈမႆႈ။ တူၺ်းၽၢႆႇၼွၵ်ႈမိူၼ်ၵေႃႉ ၽၢႆႇၼႂ်းၶႂ်ႈပေႃႉတၢႆ။ ၵူၼ်းလၢတ်ႈဢမ်ႇတွင်းၵႂၢမ်း ၸၢင်ႈမေႃဢၢမ်းမေႃၶႃႈ။ သူပ်းပၢၵ်ႇဝႃႈပဵၼ်ႁဝ်း ၸႂ်ၶႂ်ႈၵဝ်းယဵပ်ႇသူၼ်ႈ။ ႁၼ်လုၵ်ႈမေးႁဝ်းၶႂ်ႈယႃႉ ႁၼ်တၢင်းၵႃႉႁဝ်းၶႂ်ႈႁိမ်။ ၵူၼ်းႁဵတ်းႁႃမူႉမၢပ်ႇ ႁႂ်ႈႁဝ်းယၢပ်ႇတူၵ်းသုမ်း။ 14 ၵေႃႉၼႄမႃး ယႃႇႁွမ်ပႃးႁဵတ်းၵေႃႉၶဝ်တႃႉ ဝႃႈၼႆယဝ်ႉ။ ၶႅမ်ႉတႄႉတႄႉၶႃႈ။ သႃႇထု သႃႇထု သႃႇထု။ ႁႅင်းၵဝ်ႈပိူင်။ ဢၼ်ၼႆႉပဵၼ် ႁႅင်းၵူၼ်းမီးတီႈၶဝ်ႈ ႁႅင်းၵူၼ်းထဝ်ႈမီးတီႈလုၵ်ႈလၢၼ် ပဵၼ်ၵႂၢမ်းသွၼ် ႁႅင်းၵူၼ်းငၢၼ်မီးတီႈယိပ်းၵွင်ႈ ႁႅင်းပိူၼ်ႈယွင်ႈမီးတီႈၵူၼ်းမိူင်း ႁႅင်းႁိူဝ်ႈႁိူင်းမီးတီႈၽွမ်ႉၵၼ် ႁႅင်းတၢင်းႁူႉတၢင်းႁၼ်မီးၼႂ်းလိၵ်ႈ ႁႅင်းၺၢၼ်ႇမီးတီႈၼႂ်းဢွၵ်းဢေႃ ႁႅင်းတၢင်းႁူႉတၢင်းမေႃမီးတီႈသွၼ်ပိင်ႇၺႃႇ ႁႅင်းသြႃႇမီးတီႈတၢင်းၵမ်လီ ဝၼ်းပီတွင်းဝႆႉတႃႉ ဝႃႈၼႆယဝ်ႉ။ ၶႅမ်ႉတႄႉတႄႉၶႃႈၼေႃႈ။ ၶေႃႈတုင်းႁပ်ႉ လိၵ်ႈႁၢႆၵေႃႈၶိူဝ်းတၢႆ လိၵ်ႈၶိုၼ်ႈၵေႃႈၶိူဝ်းၸိုၼ်ႈ လိၵ်ႈမွတ်ႈၵေႃႈၶိူဝ်းဝွတ်ႈ လိၵ်ႈမႂ်ႇၵေႃႈၶိူဝ်းယႂ်ႇ လိၵ်ႈယွမ်းၵေႃႈၶိူဝ်းၼွမ်း လိၵ်ႈလူၼ်ႇၵေႃႈၶိူဝ်းၵူၼ်ႇ လိၵ်ႈလႅင်းၵေႃႈၶိူဝ်းႁႅင်း လိၵ်ႈမၼ်ႈၵႅၼ်ႇၵေႃႈၶိူဝ်းၵတ်ႉၶႅၼ်ႇ လိၵ်ႈယုပ်ႈယၢၼ်းၵေႃႈၶိူဝ်းၼူပ်ႈၵၢၼ်း လိၵ်ႈ မၢႆၽူင်းၼႆႉ ၸွင်ႇလီၶႃႈ လုင်းသြႃႇ 08692359591 လီၶႃႈ လီၶႃႈ ဢၼ်ၼၼ်ႉလီၶႃႈ။ ဢၼ်ၼႆႉ ၶႅမ်ႉတႄႉတႄႉၼႆႉ မၢဝ်ႇတႆး မၢဝ်ႇတႆး သၼ်မႄႈၼမ်ႉၶူင်း 639198549 ၶႅမ်ႉၶႃႈ ၶႅမ်ႉတႄႉတႄႉ။ 0613081840 ဢၼ်ၼၼ်ႉလီၶႃႈ။ 1331 ၼႆႉ ၸႂ်မႆႈ ၸႂ်ၵျၢမ်း ၸႂ်ပိတ်း တေႃးသယႂ်ႇ။ 30 ပဵၼ်ယေႃးၵႃႇ ၼႂ်းတွင်ႉၼႂ်းသႆႈ ပဵၼ်ၵူၼ်းတၢင်းဝူၼ်ႉ ၸႂ်သုၵ်ႉသၵ်ႉၼေႃႈ။ လႄႈၵေႃႈ 08 ၵေႃႈ ပဵၼ်ယေႃးၵႃႇ တွင်ႉၸဵပ်း သႆႈၸဵပ်း။ ယဝ်ႉၵေႃႈ 81 ၺႃးပႅတ်ႉၺႃးလႅၼ်။ 40 ၼႆႉၵေႃႈ ဢမ်ႇလီၶႃႈ။ 40 ၼႆႉ လွင်ႈဢၼ်တီႈၶၢဝ်ႇဢမ်ႇလီ ၸိုဝ်ႈသဵင်ဢမ်ႇလီ ၸိူဝ်းၼႆႉ။ ယဝ်ႉၵေႃႈ မိူဝ်ႈၵႆႈ ၼႆႉၶႅမ်ႉၵျႃႉ ဢၼ်ၼႆႉၶႃႈ။ မၢဝ်ႇတႆး သၼ်လွႆၶူင်း ၼႆႉၶႅမ်ႉၵျႃႉ 0639198549။ 063 ၼႆႉပဵၼ် 63 ၼႆႉပဵၼ် မဵတ်ႉတႃႇလီ တၢင်းႁၵ်ႉလီၼႃႇ 63 ၼႆႉၼႃႇ။ ဢၼ်တၢင်းႁၵ်ႉၵေႃႈလီ ငိုၼ်းၵေႃႈလီ မဵတ်ႉတႃႇၵေႃႈလီ။ 39 ၼႆႉ ႁဵတ်းသင်ၵေႃႈပေႉပိူၼ်ႈ။ 91 မီးၸိုဝ်ႈသဵင် ပဵၼ်ၵူၼ်း ပိူၼ်ႈႁူႉၸၵ်းငၢႆႈၼႃႇ။ 91 19 မိူၼ်ၵၼ်ၼႃႇ။ 98 မီးပႃႇရမီႇ မီးဢမ်းၼၢတ်ႈ။ 85 ပဵၼ်ၵူၼ်းမီးဝႆၽိပ်ႉလီ ၵႄႈပၼ်ႁႃလႆႈၵူႈမဵဝ်းၼႃႇ ၵႄႈပၼ်ႁႃလႆႈၵူႈလွင်ႈလွင်ႈဢႃႇ 85 ၼႆႉ။ 54 ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးတၢင်းႁူႉ။ 49 ပဵၼ်ၵူၼ်းဝႆးၶႃႈ။ 49 ၼႆႉ ပဵၼ်ၵူၼ်းဝႆးၶႃႈ။ ႁဵတ်းသင်ၵေႃႈဝႆး တၢင်းလၢတ်ႈၵေႃႈဝႆး တၢင်းဝူၼ်ႉၵေႃႈဝႆး။ 0634486356 လီၵူႈတူဝ်ၶႃႈၼေႃႈ။ ၵူၺ်းၵႃႈ ဢၼ်တီႈလႆႈသတိၼႆႉ မီးသွင်မဵဝ်း ႁႂ်ႈလႆႈၵိၼ်ၼမ်ႉၼမ်ၼမ် ပေႃးဝႃႈ 3443 ၼႆႉ ပိူၼ်ႈဝႃႈ လူမ်းမႆႈမီးၼႂ်းသူပ်း လူမ်းမႆႈမီးၼႂ်းၶေႃး ၸၢင်ႈပဵၼ်ၶေႃးၸဵပ်း ႁိူၵ်ႇၵႂ်ႈ ၶဵဝ်ႈၶိုၼ်ႈ လိၼ်ႉၸဵပ်း ၸိူဝ်းၼႆႉ ႁႂ်ႈၵႆႉၵိၼ်ၼမ်ႉၼမ်ၼမ်ၶႃႈ။ လႄႈၵေႃႈ 4884 ၼႆႉ ႁႂ်ႈလႆႈသတိလွင်ႈ ပေႃးပိူၼ်ႈမႃးၸႂ်ႉၵႂႃႇၵမ်ႉပၼ်ႁေမဵဝ်းမဵဝ်း ၵႂႃႇထွၵ်ႇၶၢမ်ႇပၼ်ႁေမဵဝ်းမဵဝ်းၼႆ ယႃႇပေၵမ်ႉ ယႃႇပေထွၵ်ႇၶၢမ်ႇလႃးလႃး ၵွပ်ႈပိူဝ်ႈတၢင်းၽိတ်းပိူၼ်ႈ ၸၢင်ႈမႃးပဵၼ်တၢင်းၽိတ်းႁဝ်းၶႃႈၼေႃႈ။ ဢၼ်ၼႆႉလႆႈသတိ။ ၵူၺ်းၵႃႈ 8668 တႄႉ လႆႈငိုၼ်းလီၶႃႈ။ 6336 ၵေႃႈ မဵတ်ႉတႃႇလီ တၢင်းႁၵ်ႉလီ ငိုၼ်းလီ။ 35 မီးဢမ်းၼၢတ်ႈ မီးပႃႇရမီႇၶႃႈ။ 5665 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃႁႃငိုၼ်း မေႃပူၵ်းပွင် ၽဝတူဝ်ၵဝ်ႇၼႆႉၼႃႇ ၶိုၼ်ႈယႂ်ႇမႂ်ႇသုင်ၶႃႈ။ 5665 ၼႆႉ လီတႄႉတႄႉၶႃႈ။ ဢၼ်ၼႆႉ သၢဝ်တႆးသီႇပေႃႉ သၢဝ်တႆးသီႇပေႃႉ ႁၵ်ႉပေႃႈႁၵ်ႉမႄႈ သၢဝ်တႆးသီႇပေႃႉ ႁၵ်ႉပေႃႈတင်းမႄႈ ဢၼ်ၼႆႉတႄႉ လူဝ်ႇလႅၵ်ႈဝႆးဝႆးၶႃႈဢေႃႈ။ သၢဝ်တႆးသီႇပေႃႉၼႆႉ ၼွၵ်ႈၸၢင်ႈပဵၼ်ယေႃးၵႃႇၼႃႇ ၼွၵ်ႈသေၸၢင်ႈပဵၼ်ယေႃးၵႃႇၼႃႇ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈ ပဵၼ်ယေႃးၵႃႇတီႈႁူဝ် ပဵၼ်ယေႃးၵႃႇသၢႆတႃ ယေႃးၵႃႇၵေႃႈၼမ် ငိုၼ်းၵေႃႈဢမ်ႇမီးလႆႈၼႃႇ ငိုၼ်းၵေႃႈဢမ်ႇမီးလႆႈၶႃႈ မၼ်းတိုၼ်းဢမ်ႇလီ။ ဢၼ်ၼႆႉ ႁႂ်ႈလႅၵ်ႈဝႆးဝႆးၼႃႇ 620011002494 ဢၼ်ၼႆႉ လႅၵ်ႈဝႆးဝႆးၶႃႈၼေႃႈ လႅၵ်ႈဝႆးဝႆးၶႃႈ။ ပေႃးသူၸဝ်ႈၵႂႃႇသိုဝ်ႉၼမ်ႇပၢတ်ႈၽူင်း ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼႃႇ။ ပေႃးသူၸဝ်ႈၵႂႃႇသိုဝ်ႉၼမ်ႇပၢတ်ႈၽူင်း ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ၵႂႃႇသိုဝ်ႉတီႈလႂ်ၵေႃႈလႆႈ မႃးသိုဝ်ႉတီႈလုင်းသြႃႇၵေႃႈလႆႈ လုင်းသြႃႇၵေႃႈၶၢႆၼႃႇ မႃးသိုဝ်ႉတီႈလုင်းသြႃႇၵေႃႈလႆႈ ၵႂႃႇသိုဝ်ႉတၢင်ႇတီႈၵေႃႈလႆႈ။ ၵူၺ်းၵႃႈ ပေႃးၵႂႃႇသိုဝ်ႉၵႃႈလႂ်ၵေႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ႁႂ်ႈလႆႈဝႄႈၼႃႇ ၵႂႃႇသိုဝ်ႉတီႈလႂ်ၵေႃႈ ႁႂ်ႈလႆႈဝႄႈ 1221 1331 1881 6776 2772 ႁႂ်ႈလႆႈဝႄႈတႄႉတႄႉၶႃႈၼေႃႈ 2772 3773 6776 ၼႃႇ။ တူၺ်းသီႇတူဝ်ၶႃႈ ဢမ်ႇၸႂ်ႈၶႃႈ ၵၼ်ႇတေႃးၶႃႈ တူၺ်းၸဵတ်းတူဝ်ၶႃႈ ၸဵတ်းတူဝ်တၢင်းလင်ၶႃႈၼေႃႈ ႁႂ်ႈလီၵူႈတူဝ် ၸဵတ်းတူဝ်တၢင်းလင် ႁႂ်ႈလီၵူႈတူဝ်ၼႃႇ။ ဢၼ်ၼႆႉ ၽွၼ်းၼႃႇ 0943424528 ဢေႃႈၼေႃႈ ၶႅမ်ႉၸႃႉၼေႃႈ ၶႅမ်ႉၸႃႉၶႃႈ လီယဝ်ႉၶႃႈ လီယဝ်ႉၶႃႈၼႃႇ။ ၵမ်းၼႆႉ ၸၢႆးၶႂ်ႈပဵၼ် ဢမ်ႇလိူဝ်လႆႈ ၸၢႆးၶႂ်ႈပဵၼ် ဢမ်ႇလိူဝ်လႆႈ ဢၼ်ၼႆႉ လူဝ်ႇလႅၵ်ႈၽႂ်းၽႂ်းၼႃႇ လူဝ်ႇလႅၵ်ႈၽႂ်းၽႂ်း။ ဢၼ်ၼႆႉ လႆႈသတိလွင်ႈ ၵႃးၽႃႇ လူတ်ႉၽႃႇ ၵႃးလူမ်ႉ လူတ်ႉလူမ်ႉ ၵႃးပိၼ်ႈ လူတ်ႉပိၼ်ႈ ၽေး တၵႃႉၽေး လႄႈၵေႃႈ လွင်ႈၸႂ်တုၵ်ႉၶ တူဝ်တုၵ်ႉၶၼႆႉ မီးၵူႈမဵဝ်းၶႃႈ။ ဢၼ်ၼႆႉၼႃႇ ၵေႃႈၼႆႉၼႆႉ ၸၢႆးၶႂ်ႈပဵၼ် ဢမ်ႇလိူဝ်လႆႈၼႆႉ ဢမ်ႇလီသေဢိတ်းၶႃႈ။ ပႅတ်ႈဝႆးဝႆးၶႃႈ ပႅတ်ႈဝႆးဝႆးၶႃႈၼေႃႈ ပႅတ်ႈဝႆးဝႆး ၵႂႃႇႁႃမႂ်ႇဝႆးဝႆးၶႃႈ။ ပေႃးဝႃႈ လုင်းသြႃႇၶဝ် ဢမ်ႇပၼ်ၸႂ်ႉ ၸိူင်ႉၼႆၼႆႉ ပိူၼ်ႈႁၢမ်ႈတင်းၵမ်ႇၽႃႇယဝ်ႉ 1331 3773 1331 ပိူၼ်ႈၸႂ်ႉၶႃႈ ပိူၼ်ႈၸႂ်ႉၶႃႈ။ ဢဝ်ပႅတ်ႈႁေ ဢဝ်ပႅတ်ႈႁေၵေႃႈ ၵႂႃႇႁႃမႂ်ႇၶႃႈၼေႃႈ။ ၵႂႃႇသိုဝ်ႉမႂ်ႇႁင်းၵူၺ်းၵေႃႈလႆႈ၊ ပေႃးၵႂႃႇသိုဝ်ႉႁင်းၵူၺ်းၵေႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ယဝ်ႉ ပေႃးၶႂ်ႈမႃးသိုဝ်ႉတီႈလုင်းသြႃႇၵေႃႈလႆႈၼႃႇ၊ လုင်းသြႃႇၵေႃႈၶၢႆၼႃႇ။ ႁဝ်းၶႃႈၵေႃႈၶၢႆယူႇၵူႈဝၼ်းၶႃႈ။ ၶႂ်ႈမႃးသိုဝ်ႉတီႈႁဝ်းၶႃႈၵေႃႈလႆႈ၊ ၶႂ်ႈၵႂႃႇသိုဝ်ႉတၢင်ႇတီႈၵေႃႈလႆႈ၊ ၵမ်ၸႂ်ပေႃႈမႄႈပီႈၼွင်ႉၶဝ်။ ဢၼ်ၼႆႉတႄႉ မၼ်းလီၶႃႈၼႃႇ၊ 31 13 37 73 ၼႆႉ မၼ်းလီၶႃႈ၊ ႁႃမႂ်ႇၶႃႈၼေႃႈ။ ယဝ်ႉၵေႃႈ ယွၼ်ႉပိူဝ်ႈငိုၼ်းလႄႈ လႆႈၽၢတ်ႇလႆႈယၢၼ်ၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈငိုၼ်းလႄႈလႆႈယၢၼ် ယွၼ်ႉပိူဝ်ႈငိုၼ်းလႄႈ ၶိုၼ်းလႆႈယၢၼ်ၼႆၶႃႈ။ ဢၼ်ၼႆႉၼႆႉ မၢႆၽူင်းဢမ်ႇလီၶႃႈ၊ ဢမ်ႇလီဢိတ်းၶႃႈ၊ ဢမ်ႇလီသေဢိတ်းၶႃႈ။ ပေႃးဝႃႈလုင်းသြႃႇၶဝ်ဝႃႈ သြႃႇႁဝ်းၵေႃႈသွၼ်မႃးၸိူင်ႉၼၼ်ၼႃႇ၊ 6776 ၼႆႉ ၽႂ်ယႃႇပေၸႂ်ႉၶႃႈၼႃႇ၊ 6776 ယႃႇပေၸႂ်ႉလႃးလႃးၶႃႈၼႃႇ။ ဢၼ်ၼႆႉၵေႃႈ ႁႂ်ႈလႅၵ်ႈႁႂ်ႈၶႃႈၼေႃႈ၊ ႁႂ်ႈလႅၵ်ႈဝႆးဝႆး၊ ၵႂႃႇသိုဝ်ႉတၢင်ႇတီႈၵေႃႈလႆႈ၊ ၵႂႃႇသိုဝ်ႉၸွမ်းလၢၼ်ႉၸွမ်းသႅင်ႇၵေႃႈလႆႈၼႃႇ။ မႃးသိုဝ်ႉတီႈလုင်းၸႃႇၵေႃႈလႆႈၶႃႈ။ ၵူၺ်းၵႃႈ ႁႂ်ႈလႅၵ်ႈဝႆးဝႆးႁေၼႃႈ။ လီၶႃႈ၊ မၼ်းဢမ်ႇလီၶႃႈ မၼ်းလီၶႃႈ။ ယဝ်ႉၵေႃႈ รักคนเดียว รักเคยเจ็บคือจำ ၼေႃႈ။ ဢၼ်ၼႆႉၵေႃႈ 0618600544 ၼႃႈ။ 1881 ၼႆႉၵေႃႈ ပိူၼ်ႈၸႂ်ႉၶႃႈ၊ 6006 ၵေႃႈ ပိူၼ်ႈၸႂ်ႉ၊ 00 ၵေႃႈ ပိူၼ်ႈၸႂ်ႉၶႃႈၼေႃႈ။ ယွၼ်းႁႂ်ႈလႅၵ်ႈႁႂ်ႈၶႃႈၼေႃႈ။ ၵေႃႈလႅၵ်ႈတီႈလႂ်ၵေႃႈလႆႈၶႃႈ၊ ဢဝ်ဢၼ်လီလီၸႂ်ႉၶႃႈၼေႃႈ။ ชีวิตต้องเปลี่ยน ဢၼ်ၼႆႉ လီတႄႉတႄႉၶႃႈ။ ชีวิตต้องเปลี่ยน ၼႆႉ လီတႄႉတႄႉၶႃႈ လီတႄႉတႄႉၶႃႈ။ 09445242249 ၼႃႈ။ ဢၼ်ၼႆႉ ယိၼ်းလီၸွမ်းၼမ်ၼမ်ၶႃႈ၊ ယိၼ်းလီတႄႉတႄႉၶႃႈ။ ဢၼ်ၼႆႉ လီတႄႉတႄႉၶႃႈၼႃႈ၊ လီတႄႉတႄႉၶႃႈ၊ ၶႅမ်ႉတႄႉတႄႉ လီတႄႉတႄႉၶႃႈၼႃႈ၊ ၶႅမ်ႉတႄႉတႄႉ လီတႄႉတႄႉ။ ၵမ်းၼႆႉ แรงรัก แรงฮัก ဝႃႈႁိုဝ်ၼၼ်ႉ 09428375805 ၼေႃႈ။ မၼ်းမီး 37 ၼႂ်းၵၢင်ၶႃႈ။ ဢၼ်ၼႆႉ လႅၵ်ႈႁႂ်ႈၼႃႈ၊ လႅၵ်ႈဝႆးဝႆးၶႃႈ လႅၵ်ႈဝႆးဝႆး။ ပေႃးဝႃႈ 37 ၼႆႉ ၸၢင်ႈၺႃး ၵႃးၽႃႇ လူတ်ႉၽႃႇ၊ ၵႃးပိၼ်ႈ လူတ်ႉပိၼ်ႈ၊ ၵႃးလူမ်ႉ လူတ်ႉလူမ်ႉ၊ ဢမ်ႇၼၼ်ၵေႃႈ ၸႂ်တုၵ်ႉၶ တူဝ်တုၵ်ႉၶ၊ ၽေးသၽႃႇဝ မီးၼမ်ၼႃႇၶႃႈၼေႃႈ။ ၼႆႉၵေႃႈ လႅၵ်ႈႁႂ်ႈ ชีวิตต้องเปลี่ยน ဢၼ်ၼႆႉ 8 ႁႂ်ႈၼႃႈ၊ ชีวิตต้องเปลี่ยน ဢၼ်ၼႆႉပဵၼ် 0948688182 ၼႆဝႃႈ။ ပေႃးဝႃႈဢမ်ႇ 8 ၵေႃႈ သတိလွင်ႈပိူၼ်ႈပႅတ်ႉပိူၼ်ႈလႅၼ်ၼႆၶႃႈၼေႃႈ၊ 1881 ၼႆႉ။ ၵူၺ်းၵႃႈ 1881 ၼႆႉတႄႉ မၼ်းလူင်ႉၶႃႈ၊ မၼ်းလူင်ႉ မၼ်းႁိူဝ်ႈႁိူင်းၶႃႈ၊ မၼ်းႁိူဝ်ႈႁိူင်းၶႃႈ 1881 ၼႆႉၼႃႈ။ ပေႃး 8 လႆႈၵေႃႈ 8၊ တႄႇဝႃႈ ပေႃး 8 ဢမ်ႇလႆႈၼႆၵေႃႈ ၵဵပ်းဝႆႉၼႃႈ၊ ၵဵပ်းဝႆႉၵေႃႈ ယႃႇပေၸႂ်ႉမၼ်းၶႃႈၼႃႈ၊ ၵဵပ်းဝႆႉၸိူင်ႉၼၼ်ၵူၺ်းၼႃႈ။ ယဝ်ႉၵေႃႈ ထႅင်ႈၵေႃႉ ယွၼ်ႉပိူဝ်ႈငိုၼ်းလႄႈ ၶိုၼ်းလႆႈယၢၼ်။ ဢၼ်ၼႆႉၵေႃႈ မီး 73 ၶႃႈ။ 877357892 ၼႆႉ ယွၼ်ႉမီး 73 ၶႃႈ။ ပေႃးမီး 73 တႄႉ မၼ်းပႆႇ မၼ်းပႆႇလီၶႃႈ ပေႃႈမႄႈပီႈၼွင်ႉၶဝ် ႁႃမႂ်ႇၶႃႈ။ ဢၼ်တီႈယႃႇပေသိုဝ်ႉၼႆႉၼႃႇ 1221၊ 1331၊ 1881၊ 6776၊ 3773၊ 2773 ၼၼ်ႉၵူၺ်း၊ ဝႄႈၵႃႈၼၼ်ႉၵူၺ်း၊ ဝႄႈၼၼ်ႉၵူၺ်း၊ ဝႄႈႁူၵ်းတူဝ်ၵူၺ်း၊ ဝႄႈႁူၵ်းၵူႈၵူၺ်း။ ပေႃးလိူဝ်ၼၼ်ႉတႄႉ လီၵူႈတူဝ်ၶႃႈ။ ၵမ်းၼႆႉ ႁဝ်းမႃးတူၺ်း ႁဝ်း 0 မီးတူဝ်လဵဝ်ၵူၺ်းဢေႃႈ။ ဢၼ်ၼႆႉ 0629807906 ၼႃႈ။ ဢၼ်ၼႆႉ ငိုၼ်းႁူဝ်ၶႃႈၼႆႉ 06 တၢင်းပၢႆၼႆႉ။ ၶႃႈ လႅၵ်ႈမႂ်ႇႁႂ်ႈၶႃႈၼေႃႈ၊ ယိၼ်းၸူမ်းဢေႃႈၶႃႈ။ ၵူၼ်းၸၢႆးၶႃႈဝႃႈ 097368946။ ဢေႃႈ လီတႄႉတႄႉၶႃႈ၊ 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 လီၵူႈမဵဝ်းၶႃႈၼႃႈ၊ လီၵူႈမဵဝ်း။ ယဝ်ႉၵေႃႈ 0951052740။ ဢၼ်ၼႆႉၵေႃႈ 10 ၼႆႉ ၸၢင်ႈပဵၼ်သၢႆတႃလူႉ ယဝ်ႉၵေႃႈ ႁူဝ်ၸဵပ်း ႁူဝ်ၶိုၼ်ႈ ႁူဝ်ၶႆႈ ႁူဝ်ဢူးယဵၼ်ၼေႃႈ။ ၼႆႉၵေႃႈ ပႆႇလီၶႃႈၼေႃႈ၊ ႁႃမႂ်ႇၶႃႈၼေႃႈ။ ယဝ်ႉၵေႃႈ 0944235895။ ဢၼ်ၼႆႉတႄႉ ၸႂ်ႉလႆႈၶႃႈ၊ ၸႂ်ႉလႆႈ၊ ပွင်ႇဝႃႈလီယဝ်ႉၶႃႈ။ ယိၼ်းၸူမ်းယဝ်ႉၶႃႈ မၢဝ်ႇတႆး သၼ်လွႆမႄႈၼမ်ႉၶူင်း။ ယိၼ်းၸူမ်းယဝ်ႉၶႃႈ ပေႃႈလုင်းသလႃႇ တီႈတူၺ်းပၼ်မၢႆၽူင်းႁဝ်းၶႃႈ။ ၶႃႈ မႂ်ႇသုင်ၶႃႈ။ 09428343329။ ဢေႃႈ လီၶႃႈ လီၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ ယိၼ်းလီတႄႉတႄႉၶႃႈ။ သၢဝ်တႆးသီႇပေႃႉ ႁၵ်ႉပေႃႈတင်းမႄႈ ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ။ သၢဝ်တႆးသီႇပေႃႉ ပႅတ်ႈဝႆးဝႆး လႅၵ်ႈဝႆးဝႆးၶႃႈၼႃႈ ဢမ်ႇလီၶႃႈ။ ပေႃးသူၸဝ်ႈၵႂႃႇသိုဝ်ႉၼႆ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၶႃႈၼႃႈ။ ပေႃးဝႃႈသုၼ်ၼႆႉ တေပဵၼ်ယေႃးၵႃႇ သုၼ်ၼႆႉ ႁဵတ်းႁႂ်ႈငိုၼ်းႁူဝ်ႈၼႃႈ မၼ်းပၼ်ၽွၼ်းလီၶႃႈ သုၼ်ၼႆႉၼႃႈ မီးတူဝ်လဵဝ်ၵူၺ်းပေႃး။ ဢူးသႃႇၼႆၶႃႈဝႃႈ 0629723525 ၼႆၼေႃႈ။ ဢူးသႃႇတႄႉ ဢူးသႃႇတႄႉ ၸႂ်ႉၵႂႃႇလႃႈၼႃႈ ၸႂ်ႉၵႂႃႇလႃႈ ၸႂ်ႉၵႂႃႇၶႃႈ ၸႂ်ႉၵႂႃႇၶႃႈ ဢူးသႃႇ။ ၶူၼ်ႁူဝ်ႁွၵ်ႇၼႆႉ ၶူမ်းၼၼ်ႉၼႃႇ ၶူၼ်ႁူဝ်ႁွၵ်ႇ ၵူၼ်းထဝ်ႈဝႃႈ ၶူၼ်ႁူဝ်ႁွၵ်ႇ။ ဢၼ်ၼႆႉသမ်ႉ 0946548159 ၼႃႇ။ လႆႈသတိလွင်ႈပိူၼ်ႈပႅတ်ႉပိူၼ်ႈလႅၼ်ၼႃႇ ပိူၼ်ႈၵဝ်းၼႃႇ ၵေႃႈၸႂ်ႉလႆႈၶႃႈ ၸႂ်ႉလႆႈ။ ၵူၺ်းၵႃႈ ႁႂ်ႈလီတႄႉ မၼ်းလီၶႃႈ၊ ႁႂ်ႈႁိူဝ်ႈႁိူင်းၵေႃႈ မၼ်းႁိူဝ်ႈႁိူင်းၼႃႇ။ ပေႃးဝႃႈမီး 1881 ၼႆ မၼ်းႁိူင်းၶႃႈ၊ မၼ်းႁဵတ်းသင်ၵေႃႈ မၼ်းႁိူင်းတႄႉတႄႉၶႃႈၼႃႇ။ မၼ်းလႆႈၵိၼ်လႆႈ တေႃႇတေလႆႈၵိၼ် တေႃႇတေလႆႈၸႂ်ႉၵႂႃႇ။ ၵမ်းၼႆႉသမ်ႉ 0951052740 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ 0950152740 ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢၼ်ၼႆႉ 0942832891 ၼေႃႈ။ ၵေႃႈမိူၼ်ၸိူင်ႉဝႃႈၼၼ်ႉၼႃႇ ၸႂ်ႉလႆႈၶႃႈ။ ၵူၺ်းၵႃႈ မီး 81 ၼႆႉၵေႃႈ လႆႈသတိ ပိူၼ်ႈပႅတ်ႉ ပိူၼ်ႈလႅၼ် ပိူၼ်ႈၵဝ်းၼႃႇ။ ပေႃးႁႃလႆႈပဵၼ်လႆႈၵေႃႈလႆႈ ပေႃးပဵၼ်လႆႈၵေႃႈပဵၼ်ႁေ ၼႃႇ ဝႃႈပေႃးဢမ်ႇၸၢင်ႈပဵၼ်ၼႆၵေႃႈ ၸႂ်ႉၵေႃႈသတိ ၼေႃႈ ၸႂ်ႉသတိ။ 0894854359 ဢၼ်ၼႆႉ ၶႅမ်ႉမႃးၶႃႈ။ ၵူဝ်ႇၸၢႆးလူင်ၼႃႇ ၵူဝ်ႇၸၢႆးလူင်ၼႆႉ ၶႅမ်ႉမႃးၼႃႇ ၸိူင်ႉၼႆ။ ဢၼ်ၶႅမ်ႉမၼ်း ပေႃႈသြႃႇႁဝ်းသူင်ႇမႃးဝိူဝ်းၼိုင်ႈ ၸွင်ႇလႆႈၶႃႈၼႃႇ။ လႆႈၶႃႈဢေႃႈ လႆႈၶႃႈဢေႃႈ။ 0988547189 ၼႆႉၼေႃႈ။ ဢၼ်ၼႆႉ ပႆႇၶႅမ်ႉၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ ပႆႇၶႅမ်ႉၶႃႈ။ ပေႃးၶႂ်ႈလႆႈၶႅမ်ႉၵေႃႈ ဢၼ်သူင်ႇတီႈယူႇမႃးၼႃႇ ၶႃႈလႆႈသူင်ႇပၼ်ၶႃႈၼႃႇ သူင်ႇတီႈယူႇမႃး ယူႇၵႃႈလႂ်ၵေႃႈ သူင်ႇပၼ်လႆႈၵူႈတီႈၶႃႈ။ ယဝ်ႉၵေႃႈ ၵွႆးဢုပ်ႇပၼ်ထႅင်ႈၵၼ်ၼေႃႈ တူၺ်းပၼ်ထႅင်ႈၵွၼ်ႇ။ မႂ်ႇသုင်ၶႃႈ ပေႃႈသလႃႇ 0991656863 လီတႄႉတႄႉၶႃႈ လီတႄႉတႄႉ ၶႅမ်ႉတႄႉတႄႉၶႃႈ လီတႄႉတႄႉ ၶႅမ်ႉတႄႉတႄႉၶႃႈဢေႃႈ။ 0626355714 ၼႃႇ ၸိူင်ႉၼႆၶႃႈ ၸိူင်ႉၼႆၵေႃႈလႆႈ ယူႇလွတ်ႈဢႃႉၼႃႇ။ ယိၼ်းၸူမ်းယဝ်ႉၶႃႈ ပေႃႈသြႃႇႁဝ်းၶႃႈ။ ဢဝ်ၶႃႈ မႂ်ႇသုင်ၶႃႈ။ သွင်ပိူဝ်းၼႆႉ ဢၼ်လႂ်လီၶႃႈ ၼႆၼေႃႈ။ 0986399568 ဢၼ်ၼႆႉတႄႉလီဝႃႈ။ 0949168963 ဢေႃႈ လီတင်းသွင်ဢၼ်ၶႃႈ။ လီတင်းသွင်ဢၼ် ပေႃးဝႃႈဢၼ်လႂ်လီလိူဝ် ဢၼ်လႂ်ထီႉၼိုင်ႈၼႆႉၼႃႇ ဢဝ် 63 ပဵၼ်ထီႉၼိုင်ႈၶႃႈ။ 63 ၼႆႉ လီထီႉၼိုင်ႈၶႃႈ။ 0949168963 ဢၼ်ၼႆႉ လီထီႉၼိုင်ႈၼႃႇ။ 0986399568 ဢၼ်ၼႆႉ လီထီႉသွင်ၼႃႇ လီထီႉသွင်။ ဢၼ်လီထီႉၼိုင်ႈ လီထီႉၼိုင်ႈ လီတႄႉတႄႉတႄႉ 0949168963 ဢၼ်ၼႆႉ လီတႄႉတႄႉၶႃႈ။ လီတႄႉလီဝႃႈၶႃႈဢေႃႈ။ 0914793853 ၼႃႇ။ ပေႃးပဵၼ်ၵူၼ်းၸၢႆးတႄႉ ၸႂ်ႉလႆႈ၊ ပေႃးပဵၼ်ၵူၼ်းယိင်းတႄႉသမ်ႉ မၼ်းဢမ်ႇလီႁၵ်ႉၶႃႈ၊ မၼ်းဢမ်ႇမီးမဵတ်ႉတႃႇၶႃႈ၊ မၼ်းဢမ်ႇမီးမဵတ်ႉတႃႇ မၼ်းတေၶၢတ်ႇလွင်ႈမဵတ်ႉတႃႇဢၸုၼ်းၶႃႈ။ 0846879711 ၼေႃႈ။ ၸႂ်ႈၶႃႈ ၸႂ်ႈၶႃႈ ၸႂ်ႈၶႃႈ၊ ပေႃးဝႃႈၸႂ်ႉလႆႈၶႃႈ။ 0942834384 ၼေႃႈ။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼေႃႈ။ ၸႂ်ႉလႆႈၶႃႈ။ ယဝ်ႉၵေႃႈ ပေႃးပိူၼ်ႈၸႂ်ႉၵမ်ႉ ပိူၼ်ႈၸႂ်ႉထွၵ်ႇၶၢမ်ႇၵေႃႈ ယႃႇပေၵမ်ႉ ယႃႇပေထွၵ်ႇၶၢမ်ႇလႃးလႃးၼေႃႈ။ ၸၢင်ႈလႆႈႁပ်ႉတၢင်းၽိတ်းပိူၼ်ႈ။ တၢင်းၽိတ်းပိူၼ်ႈ မႃးပဵၼ်တၢင်းၽိတ်းႁဝ်းၸိူင်ႉၼႆ၊ ဢမူႉပိူၼ်ႈ မႃးပဵၼ်ဢမူႉႁဝ်းၸိူင်ႉၼႆ လႆႈသတိ။ လွင်ႈဢမ်ႇလီပိူၼ်ႈ ၸၢင်ႈမႃးပဵၼ်လွင်ႈဢမ်ႇလီႁဝ်းၼႃႇ လႆႈသတိၼႃႇ။ ၵူၼ်းဢၼ်မီး 4884 ၼႆႉ။ ၵမ်းၼႆႉ ထႅင်ႈၵေႃႉၶႃႈ 0948219574 ဢၼ်ၼႆႉမီး 21 ၶႃႈၼေႃႈ။ ပေႃး 21 တႄႉ ႁႂ်ႈပဵၼ် ႁႂ်ႈလႅၵ်ႈႁႂ်ႈၶႃႈ။ ထႅင်ႈၵေႃႉၶႃႈ 0979368946 ဢၼ်ၼႆႉ လီတႄႉတႄႉၶႃႈ၊ လီတႄႉတႄႉၶႃႈ၊ လီတႄႉတႄႉၶႃႈၼေႃႈ၊ လီတႄႉတႄႉၶႃႈ၊ ယိၼ်းလီၸွမ်းၶႃႈ။ ထႅင်ႈၵေႃႉၶႃႈ 0942147708 ဢၼ်ၼႆႉ လႅၵ်ႈႁႂ်ႈၼႃႇ၊ လႅၵ်ႈဝႆးဝႆးၶႃႈ၊ ဢမ်ႇလီၶႃႈ။ ထႅင်ႈၵေႃႉၶႃႈ 0851311561 ႁႄႇလူဝ်ႇ မီးၼိုင်ႈၼမ်ၸႃႉၼေႃႈ။ ဝႆႉသတိဝီႇရိယႃႉႁႂ်ႈၼႃႇ၊ ပေႃးၸႂ်ႉၼိုင်ႈၼမ်ၼႆၵေႃႈ ပိူၼ်ႈဝႃႈပဵၼ်ၵူၼ်းသမ်ႇၼႃႇ။ တႄႉတူဝ်ႁဝ်းၼႆႉ ပိူၼ်ႈတူၺ်းႁဝ်းၼႆႉ ပဵၼ်ၵူၼ်းသမ်ႇ၊ ပေႃးၼိုင်ႈၼမ်ၼႃႇၵေႃႈ ပိူၼ်ႈတႃဝၼ်းၼႆႉ မီးလုၵ်ႈလဵဝ်ၵူၺ်း၊ တႃဝၼ်းၼႆႉ မီးလုၵ်ႈလဵဝ်ၵူၺ်း။ ပေႃးတႃဝၼ်းသွင်လုၵ်ႈ သၢမ်လုၵ်ႈၼႆၵေႃႈ တေမႆႈၼႃႇ။ ၵႃႈတႃဝၼ်းၼႆႉ မီးလုၵ်ႈလဵဝ်ၵူၺ်း။ ၼိုင်ႈၼႆႉ ပွင်ႇဝႃႈ တႃဝၼ်းၶႃႈ။ ၵေႃႈၸႂ်ႉလႆႈယူႇ တႄႉဝႃႈ လႆႈသတိၼႃႇ၊ မၼ်းမီးမဵတ်ႉတႃႇၼႃႇ။ 0945026487 ၼႃႇ။ ဢၼ်ၼႆႉမီး 02 ၼႂ်းၵၢင်ဢႃႈ၊ လႅၵ်ႈဝႆးဝႆးၶႃႈ၊ တေပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈၶႃႈ။ ဝၼ်းသဝ်ဝႃႈ 0943634454 ဢၼ်ၼႆႉ ၶႅမ်ႉတႄႉတႄႉၶႃႈၼႃႇ၊ ၶႅမ်ႉတႄႉတႄႉၶႃႈ။ 0988696969 ဢူဝ်ႈ လႆႈပဵၼ်ၵူၼ်းရူၺ်းဢဝ်ၼႆႉ ႁႃႉ ပဵၼ်ၵူၼ်းမီးငိုၼ်းဢဝ်ၼႆႉ။ 6969 ၼႆႉ လႆႈငိုၼ်းလီၼႃႇ၊ လႆႈငိုၼ်းလီတႄႉတႄႉဝႃႈဝႃႈၼေႃႈ။ 6969 ၼႆႉ လႆႈငိုၼ်းလီတႄႉတႄႉၼႆႉ။ ပေႃးလႆႈမႃးၽၢၵ်ႇထၼႃးၶၢၼ်းဝႆႉ၊ ပေႃးလႆႈမႃးၽၢၵ်ႇထၼႃးၶၢၼ်းဝႆႉၼႃႇ ငိုၼ်းၼႆႉ လႅၼ်ႈမႃးပေႃးၼင်ႇ ပႃၼႂ်းၼမ်ႉဢႃႈၼႃႇ။ လႆႈငိုၼ်းလီထူၼ်ႈဢႃႈ 69 ၼႆႉ၊ 969 969 ၼႆႉ လႆႈငိုၼ်းလီၵူႈဝၼ်းဢႃႈ၊ လႆႈငိုၼ်းလီၵူႈဝၼ်း လႆႈငိုၼ်းလီၵူႈဝၼ်းၼႃႇ။ 969 ၼႆႉ လႆႈငိုၼ်းလီထူၼ်ႈဢႃႈ။ ၸၢႆးတႆးၼႆႉၼေႃႈ၊ ၸၢႆးတႆးႁဝ်းၵေႃႈ 0824054979 ၼႃႇ၊ ၵူၼ်းၸၢႆးၼႃႇ၊ ၸႂ်ႉလႆႈၶႃႈ တႄႉၼႆႉ။ ၸၢႆးၼႆႉၶႃႈ 0805521337 ဢၼ်ၼႆႉ လႅၵ်ႈဝႆးဝႆးၶႃႈ၊ လႅၵ်ႈဝႆးဝႆး။ 21 ၼႆႉ မၼ်း ပိူၼ်ႈဢမ်ႇႁၵ်ႉၶႃႈ၊ 21 ၼႆႉ ပိူၼ်ႈဢမ်ႇႁၵ်ႉ၊ လုၵ်ႈလၢင်းၵေႃႈဢမ်ႇႁၵ်ႉ၊ တပႄးၵေႃႈဢမ်ႇႁၵ်ႉ၊ မေးၵေႃႈဢမ်ႇႁၵ်ႉ၊ ၽူဝ်ၵေႃႈဢမ်ႇႁၵ်ႉၶႃႈ 21။ လႄႈၵေႃႈ 37 ၼႆႉ မီးၵႃးၽႃႇ လူတ်ႉၽႃႇ၊ ၵႃးပိၼ်ႈ လူတ်ႉပိၼ်ႈ၊ ၵႃးတမ် လူတ်ႉတမ်၊ ယဝ်ႉ ၸႂ်တုၵ်ႉၶ တူဝ်တုၵ်ႉၶၶႃႈ။ 37 ၼႆႉၵေႃႈ လႅၵ်ႈႁႂ်ႈၼႃႇ။ မႂ်ႇသုင်ၶႃႈ ပေႃႈသြႃႇလူင်ႁဝ်းၶႃႈ၊ မႂ်ႇသုင်ၶႃႈ သြႃႇသႅင်ၶိူဝ်းသုင်ၵေးသီးၶႃႈၼေႃႈ။ သြႃႇလႅင်းၶိူဝ်းသုင်ၵေးသီး၊ ပေႃႈသြႃႇလႅင်းၶိူဝ်းသုင်ၵေးသီးႁဝ်းၶႃႈ၊ မႂ်ႇသုင်ၶႃႈ၊ မႂ်ႇသုင်မိူၼ်ၵၼ်ၶႃႈ။ ၽိူၼ်ၶူးၶႅမ်ႉၼႃႇ၊ သြႃႇလႅင်းၶိူဝ်းသုင်ၵေးသီးၼႆႉ ၽိူၼ်ၶူးၶႅမ်ႉၼႃႇ၊ ႁဵတ်းဝႆႉၽိူၼ်ၶူးၶႅမ်ႉၼႃႇ၊ တႆႈတဵၼ်းတႆႈဢၢင်း ၵူႈဝၼ်းၵူႈဝၼ်းၼႃႇ၊ တႆႈတဵၼ်းၸူဝ်ႈတဵၼ်းလၢပ်ႈၼႃႇ။ သြႃႇလႅင်းၶိူဝ်းသုင်ၵေးသီး။ ယဝ်ႉၵေႃႈ တူၺ်းထႅင်ႈၵေႃႉၶႃႈ 0990623556 ၶႃႈၼေႃႈ။ ဢၼ်ၼႆႉမီး 06 ၶႃႈ၊ ပေႃး 06 ၼႆႉ ပဵၼ်ၸဝ်ႈၸူႉၼႃႇ။ ၵႂၢမ်းတႆးႁဝ်း ပိူၼ်ႈဝႃႈႁိုဝ် ပဵၼ်ၵူၼ်းၸႂ်ၼမ်ၼႆၼႃႇ။ ႁၵ်းၼိုင်ႈဢမ်ႇပေႃးသွင် သွင်ဢမ်ႇပေႃးသၢမ် သီႇၵေႃႈပေမႃးၸႂ်ၼမ် ၼၼ်ႉ သၢႆမဝ်းႁွင်ႉၵႂၢမ်းဝႃႈၼၼ်ႉ။ ၼိုင်ႈဢမ်ႇပေႃးသွင် သွင်ဢမ်ႇပေႃးသၢမ် သီႇၵေႃႈပေမႃးၸႂ်ၼမ်ၼႃႇ။ 6006 ၼႆႉ ၸႂ်ၼမ်ၼႃႇ လၢႆၸႂ်ၼႃႇၼေႃႈ။ ႁၵ်ႉယဝ်ႉႁၵ်ႉ ထႅင်ႈၼႃႇ။ ၵမ်းၼႆႉထႅင်ႈ 0996968 လူဝ်ႇ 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 ဢဝ် 8 ၵမ်းလဵဝ်ၶႃႈၼႃႇ၊ ဢဝ် 8 ၵမ်းလဵဝ်ၶႃႈ။ မၼ်းမီး 67 ၶႃႈၼႃႇ။ ပေႃး 67 ၼႆႉ ပိူၼ်ႈဝႃႈ မူၺ်ႉလူင်ၼႆၶႃႈဝႃႈ။ 67 ၼႆႉ မူၺ်ႉလူင်ၶႃႈ။ ဢမ်ႇတၼ်းပဵၼ်ၵေႃႈပဵၼ်၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေးၵၼ်ၵေႃႈႁၵ်ႉၵၼ်၊ ဢမ်ႇတၼ်းလႆႈၽၢတ်ႇလႆႈယၢၼ်ၵၼ်ၵေႃႈႁၵ်ႉ၊ ဢမ်ႇတၼ်းလႆႈၽၢတ်ႇလႆႈယၢၼ်ၵေႃႈ လႆႈၽၢတ်ႇလႆႈယၢၼ်ၵၼ်ၼႃႇ၊ လႆႈယူႇၵေႃႉတီႈၵေႃႉတၢင်း ၵႂႃႇယူႇၵေႃႉတီႈၵေႃႉတၢင်း၊ ဢမ်ႇၼၼ်ၵေႃႈ ၽၢတ်ႇၵၼ်ပႅတ်ႈၵၼ်၊ ဢမ်ႇၼၼ်ၵေႃႈ လႆႈယူႇၵေႃႉတီႈၵေႃႉတၢင်းၼႃႇ။ 67 76 ၼႆႉ မၼ်းပွင်ႇဝႃႈ ဢမ်ႇလီၼႆၶႃႈ။ ၵႂၢမ်းတႆးႁဝ်းပွင်ႇဝႃႈ မူၺ်ႉလူင်ၼႃႇ၊ မူၺ်ႉၵဝ်ႈၵွင်ၼႃႇ၊ မူၺ်ႉၵဝ်ႈၵွင်။ မၢဝ်ႇတႆးသၼ်မႄႈၼမ်ႉၶူင်း ယွၼ်းထၢမ်လုၵ်ႈဝၼ်း လုၵ်ႈဝၼ်း ၸိူဝ်း ၸိုဝ်ႈသင်ထုၼ်းၼႆႉၼေႃႈ၊ ၼၢင်းၽွင်ပဵၼ်လုၵ်ႈဝၼ်းသင်ၶႃႈ၊ ယွၼ်းထၢမ် ဝၼ်းၽတ်းႁႂ်ႈဝၼ်းသဝ်ႁႂ်ႈၵၼ်ၼေႃႈ။ ၼၢင်းၽွင်ၼႆႉဝၼ်းၽတ်းၶႃႈ၊ သင်ထုၼ်းၼႆႉဝၼ်းသဝ်ၶႃႈၼေႃႈ။ ပေႃးဝႃႈတၢင်ႇၸွမ်းဝၼ်းႁၵ်ႉဢႃႈၼႃႇ၊ တၢင်ႇၸွမ်းဝၼ်း ၵူၺ်းၵႃႈ ဢၼ်ပီႈႁဝ်းၼႆႉ ၵိူတ်ႇဝၼ်းသဝ်ဢႃႈ၊ ပေႃႈမႄႈႁဝ်းသမ်ႉဢဝ်ၵႂႃႇလူႇၵျွင်းၼႃႇ။ ပေႃးႁိုင်မႃး ပိူၼ်ႈႁွင်ႉဝႃႈ ထုၼ်းလူႇ ထုၼ်းလူႇ။ ပေႃးႁိုင်မႃး မၼ်းၸပ်းၶႃႈ၊ မၼ်းၵေႃႈၸပ်းပႅတ်ႈ ဢၢႆႈလူႇ ဢၢႆႈလူႇၼႆၶႃႈၼေႃႈ။ ၵေႃႈလွင်ႈၸိုဝ်ႈၼႆႉၵေႃႈ မၼ်းဢမ်ႇသေၶႅင်ႇၵဝ်ၶႃႈ။ မၢင်ပွၵ်ႈၵေႃႈ ဢဝ်ၵႂႃႇလူႇ ၸိုဝ်ႈႁွင်ႉဝႃႈ ဢေးလူႇ ဢၢႆႈလူႇ။ မၢင်ပွၵ်ႈၵေႃႈ လႅၵ်ႈၸိုဝ်ႈဝႃႈ ၵႆႉၶေႃႉၵႆႉတူင်းၼႃႇ ဢဝ်တၢင်ႇၸိုဝ်ႈ ၸၢႆးပီး ၼၢင်းပီး ၸိူင်ႉၼႆ။ မၼ်းၵေႃႈဢမ်ႇၸၢင်ႈဝႃႈၶႃႈၼေႃႈ ဝၼ်းႁၢင်ႈတႄႉ။ ပေႃးဝႃႈ ၸိုဝ်ႈၼႆႉၵေႃႈ မၢင်ပွၵ်ႈၵေႃႈ လႅၵ်ႈၸွမ်း ဢၼ်မိူဝ်ႈႁဝ်းပဵၼ်ၶေႃႉပဵၼ်တူင်း မိူဝ်ႈၵေႃႉလဵၵ်ႉႁေၵေႃႈ ၸပ်းၸိုဝ်ႈၽိသဵတ်ႇၵႂႃႇၵေႃႈမီးၶႃႈၼေႃႈ။ ၵေႃႈဢမ်ႇၸၢင်ႈဝႃႈၵေႃႈၶႃႈ။ ၵူၺ်းၵႃႈ ပေႃးဝႃႈတၢင်ႇၸွမ်းဝၼ်းမႅၼ်ႈမႅၼ်ႈတႄႉ ပၽမ ပဵၼ်ဝၼ်းၽတ်းၶႃႈ၊ တထၼ ပဵၼ်ဝၼ်းသဝ်ၶႃႈၼေႃႈ။ ၵ ၶ င ဝၼ်းၸၼ်၊ ၸ သ ၺ ဢင်ႇၵႃႇ၊ ယ လ ဝ ပုတ်ႉထႁူး၊ ပၽမ ၵျႃႇတေး၊ သ ႁ သွၵ်ႈၵျႃႇ၊ တထၼ ၸၼေႇၼႃႇ။ ပေႃးၵႂၢမ်းတႆးၵေႃႈဝႃႈ ၵ ၶ င ဝၼ်းၸၼ်၊ ၸ သ ၺ ဝၼ်းဢင်းၵၢၼ်း၊ ယ လ ဝ ဝၼ်းပုတ်ႉ၊ ပၽမ ဝၼ်းၽတ်း၊ သ ႁ ဝၼ်းသုၵ်း၊ ယဝ်ႉၵေႃႈ တထၼ ဝၼ်းသဝ်၊ ဢ ဝၼ်းတိတ်ႉ ႁဵတ်းၼႆၶႃႈ။ ပေႃးဝၼ်းတႆးႁဝ်းတႄႉ ဝၼ်းတိတ်ႉ ဝၼ်းယႃႇႁူႉၼႆႉ သမ်ႉပဵၼ်တူဝ် 8 ၼႃႇ၊ ဝၼ်းယႃႇႁူႉၼႆႉ ပဵၼ်တူဝ် 8၊ တူဝ် 8 ၼႆႉ ပဵၼ်ထၢတ်ႈၶမ်းၼႆၶႃႈ။ တူဝ် 8 ၼႆႉ ပဵၼ်ထၢတ်ႈၶမ်း ပဵၼ်ထၢတ်ႈၶမ်းၼႃႇ။ ပေႃးၽႂ်ၵိူတ်ႇယႃႇႁူႉၼႆႉ ပဵၼ်ထၢတ်ႈၶမ်းၼႃႇ၊ ပဵၼ်တူဝ် 8 ၼႆႉ ပဵၼ်ထၢတ်ႈၶမ်း ထၢတ်ႈၶမ်း။ ၸင်ႇဝႃႈ ဢလၢမ်ႇတႆးၼၼ်ႉၼႃႇ ပိူၼ်ႈဢဝ်လိူင်ၶိုၼ်ႈတၢင်းၼိူဝ်ၼၼ်ႉ ပဵၼ်ၶမ်းၼႃႇၼေႃႈ၊ ဢဝ်လိူင်ၶိုၼ်ႈတၢင်းၼိူဝ်ၼၼ်ႉ။ ၵူၺ်းၵႃႈ ပိူၼ်ႈဝၢင်းပဵၼ်ထၢတ်ႈၶမ်းၵေႃႈ ပိူၼ်ႈဝႃႈ သႃႇသၼႃႇၼႆဝႃႈ၊ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း ဝႆႉသုင်လိူဝ်ပိူၼ်ႈယဝ်ႉၼႆ။ ၵေႃႈ သင်ႇၵၢၼ်းၼႆႉပဵၼ်ထၢတ်ႈ သင်ႇၵၢၼ်းၼႆႉပဵၼ်သီလိူင်ၼေႃႈ၊ သီလိူင်ၼႆႉပဵၼ်ထၢတ်ႈၶမ်းၼၼ်ႉၼႃႇၼေႃႈ။ ပေႃးလၢတ်ႈၸွမ်းပေႇတၢင်ႇမၢၼ်ႈၼႆၵေႃႈ သမ်ႉဝႃႈ သီလိူင်ၼႆႉပဵၼ်ဝၼ်းၸၼ်ဢေႃႈ ၼႆၼၼ်ႉၼႃႇ၊ သီလိူင်ၼႆႉပဵၼ်ဝၼ်းၸၼ်ဢေႃႈ။ ပေႃးႁဝ်းၵႂႃႇၶိုၼ်ႈႁူင်းႁဵၼ်းၼၼ်ႉ ပိူၼ်ႈဝႃႈ ဝၼ်းဢႃးတိတ်ႉသီလႅင်၊ ဝၼ်းၸၼ်သီလိူင်၊ ဝၼ်းဢင်းၵၢၼ်းသီၶွင်ႇ ႁႂ်ႈၼၼ်ႉၼႃႇ၊ ဝၼ်းပုတ်ႉသီၶဵဝ်၊ ဝၼ်းၽတ်းသီလိူင် သီမၢၵ်ႇၸွၵ်း ႁႂ်ႈၼၼ်ႉၼႃႇ၊ ဝၼ်းသုၵ်းသီၽႃႉၼႃႇ သီတွင်ႉၽႃႉၼၼ်ႉၼႃႇ၊ ဝၼ်းသဝ်သီမူင်ႈ သီလမ် ႁႂ်ႈၼၼ်ႉၼႃႇ။ မိူဝ်ႈႁဝ်းၵႂႃႇၶိုၼ်ႈႁူင်းႁဵၼ်းၼၼ်ႉ ပိူၼ်ႈၸႂ်ႉႁဝ်းဢၢၼ်ႇၼၼ်ႉ ပဵၼ်ၸိူင်ႉၼၼ်။ ပေႃးဝၼ်းလႃးႁူၼႆႉၵေႃႈ သမ်ႉပဵၼ်သီၶမ်းၼၼ်ႉၼႃႇ၊ ၶမ်းဢၼ်ပဵၼ်တဵၵ်းၽြႃးပဵၼ်ၸဝ်ႈၼၼ်ႉၼႃႇ၊ ၼၼ်ႉၵေႃႈဝၼ်းလႃးႁူ။ လႃးႁူ ပေႃးတၢင်းမၢၼ်ႈႁွင်ႉဝႃႈ ယႃႇႁူႉၼႃႇ၊ ယႃႇႁူႉၼႆႉပဵၼ်ၵႂၢမ်းမၢၼ်ႈၵူၺ်း။ မၢၼ်ႈၼၼ်ႉ တၢင်ႇၸိုဝ်ႈတႆးႁွင်ႉ တၢင်ႇၸိုဝ်ႈၽိတ်းဢေႃႈ ယႃႇႁူႉၼႃႇ၊ ယႃႇႁိုင်ႁူႉၼၼ်ႉၼႃႇၼေႃႈ။ ပေႃးဢၢၼ်ႇၵႂၢမ်းထႆး ပိူၼ်ႈဝႃႈ လႃးႁူၼႆၶႃႈ၊ လႃးႁူ။ လႃးၼႆႉပဵၼ်ယႃႉၵွၵ်ႉၼၼ်ႉၼႃႇၼေႃႈ၊ လႃးႁူၼႃႇ၊ ဝၼ်းလႃးႁူ။ လႃးႁူၼႆႉ လႆႈၶႅမ်ႉဢိတ်းၼႃႇ၊ ပေႃးဝႃႈ ယႃႇႁူႉၼႆၼႆႉ ဢမ်ႇႁူႉႁေၼႃႇ၊ ဢမ်ႇႁူႉႁေ။ တၢမ်းၼႆႉ တူၺ်းထႅင်ႈၵေႃႉၶႃႈ၊ တူၺ်းထႅင်ႈၵေႃႉၶႃႈ။ 0805521337 ဢၼ်ၼႆႉ ဢဝ်ပႅတ်ႈႁေၼႃႇ။ 1221 ပိူၼ်ႈႁၵ်ႉ 3773 လႄႈ သတိၽေး ယဝ်ႉၵေႃႈ ၸႂ်တုၵ်ႉၶ တူဝ်တုၵ်ႉၶ ႁႂ်ႈၼႆၶႃႈ။ ဢၼ်ၼႆႉၵေႃႈ ၼႂ်းၸဵတ်းတူဝ်လင်ၼႆႉ ယႃႇႁႂ်ႈမီးလႃးလႃးၶႃႈ။ ၼႂ်းၸဵတ်းတူဝ်လင်ၼႆႉ 2112၊ 3773၊ 6776 ယဝ်ႉၵေႃႈ 2772 ၼႃႈ။ ယႃႇပေႁႂ်ႈမီးလႃးလႃး ၼႂ်းၸဵတ်းတူဝ်လင်ၼႆႉၶႃႈၼႃႈ။ ယဝ်ႉၵေႃႈ ၵူဝ်ႇၸၢႆးလူင်ၼႆႉ မႃးထႅင်ႈၵမ်းဢႃႈ ၵူဝ်ႇၸၢႆးလူင်ႁဝ်းၼႆႉ 0824414479 ၶႅမ်ႉတႄႉတႄႉၼႃႈ။ ပီႈၸၢႆးလူင် ၶႅမ်ႉတႄႉတႄႉ ၵူဝ်ႇၸၢႆးလူင်ၼႆႉ ၶႅမ်ႉတႄႉတႄႉ လီတႄႉတႄႉၼႃႈ မၢႆၽူင်းလီၼႃႈ။ ဢေႃႈ ပေႃႈသြႃႇလူင် ပေႃႈသြႃႇလႅင်းၶိူဝ်းသုင်ၵေးသီးၵေႃႈ ၶဝ်ႈမႃးၶႃႈ မိူဝ်ႈၼႆႉ။ မႂ်ႇသုင်ၶႃႈ ပေႃႈသြႃႇလႅင်းၶိူဝ်းသုင်ၵေးသီးႁဝ်းၶႃႈ။ ၼမ်ႇပၢတ်ႈၽူင်း ပေႃႈသြႃႇလႅင်းၶိူဝ်းသုင်ၵေးသီးၶႃႈၼေႃႈ။ ဢၼ်ၼႆႉပဵၼ်သြႃႇပေႇတၢင်ႇလူင် သြႃႇတႆးတဵၼ်းတႆးဢၢင်း ဢၼ်ၼႆႉၶႃႈ။ 065 ၼႆႉၼေႃႈ 65 ၼႆႉ ပွင်ႇဝႃႈ ပဵၼ်ၵူၼ်းလၵ်းလႅမ်ၶႃႈ ပဵၼ်ၵူၼ်းမီးတၢင်းႁူႉ မေႃဝူၼ်ႉ မေႃၸဵၼ်းၸႃး မေႃၶိုင် မေႃပွင် မေႃဝၢင်းၽႅၼ်။ ဢႃႇယု ဢသၢၵ်ႈၶဝ်ၶႃႈ ၵိူတ်ႇမႃးၼႆႉ ၶဝ်မေႃႁႃငိုၼ်းၼႃႇ ၼႆဝႃႈ 65 ၼႆႉ။ 65 ၼႆႉ ၵႂၢမ်းထႆးၼႆႉ ပိူၼ်ႈဝႃႈ ၶူႈသပ်းၶူႈၶျူၵ်ႈ ၼႆဝႃႈ။ ပေႃးၵႂၢမ်းထႆးၶႃႈၼႃႇ ၵႂၢမ်းတႆးႁဝ်းၵေႃႈဝႃႈ ပဵၼ်ၵူႈမၢၵ်ႈမီး ပဵၼ်ၵူႈမီးငိုၼ်း ၼႆၶႃႈဝႃႈ။ ၶဝ်ပဵၼ်ၵူႈၵၼ်ၶႃႈဝႃႈ 65 56 ၼႆႉၼႃႇ။ ႁူၵ်းၼႆႉပဵၼ်သွၵ်ႈၵျႃႇ ႁႃႈၼႆႉပဵၼ်ၵျႃႇတႄးၼႃႇ။ ဢထိပ်ႉပႄႇၵေႃႈ ႁူၵ်းၼႆႉပွင်ႇဝႃႈ မေႃၵျေႃႇ မေႃပျေႃႇ မေႃသိူဝ်း မေႃၶိုင် မေႃပွင် မေႃႁဵတ်း မေႃလၢတ်ႈ မေႃဝူၼ်ႉ မေႃၸဵၼ်းၸႃးၶႃႈၼႃႇ ႁူၵ်းၼႆႉ။ ၵမ်းၼႆႉ ႁႃႈၼႆႉပဵၼ်ၵူၼ်းမီးပိင်ႇၺႃႇၶႃႈ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းမေႃပိင်ႇၺႃႇၼႆႉ ၺၢၼ်ႇပိင်ႇၺႃႇၼႆႉ ၸမ်ႉ ဢထိပ်ႉပႄႇၼမ်ၼႃႇၼႃႇ ၺၢၼ်ႇပိင်ႇၺႃႇၼႆႉ 65 ၼႆႉ ၵျႃႉၼႃႇၶႃႈ။ လီလိူဝ်ပိူၼ်ႈၼႃႇ 65 ၼႆႉၼႃႇ။ မိူင်းသိင်ႇၵႃႇပူဝ်ႇ ဢၼ်ၶိုၼ်ႈယႂ်ႇလိူဝ်ပိူၼ်ႈၼႆႉ ရႁတ်ႉၶဝ်ႈမိူင်းၶဝ်ၼႆႉ 65 ၶႃႈ ရႁတ်ႉၶဝ်ႈမိူင်းၶဝ်။ ၵမ်းၼႆႉ ရႁတ်ႉမိူင်းထႆးၼႆႉပဵၼ် 66 ၼႃႇၶႃႈ။ တႄႇဝႃႈ မိူင်းထႆးၼႆႉၵျေႃႇၼႃႇ 66 ၼႃႇ ရႁတ်ႉၶဝ်ႈမိူင်း ရႁတ်ႉဢၼ်ပိူၼ်ႈဝႃႈ တႄႇလႂ်မိူင်းမၼ်းမိူၼ်ၵၼ်ၶႃႈ။ ပေႃးမိူင်းမၢၼ်ႈၼႆႉ 95 ၶႃႈၼႃႇၼေႃႈ။ ရႁတ်ႉမိူင်းၼႆႉ ပိူၼ်ႈႁွင်ႉ ရႁတ်ႉမိူင်း ဢၼ်ဝႃႈၵေႃႈ မၢႆထူဝ်းရသပ်း ဢၼ်ရႁတ်ႉမိူင်းၼႆႉ ပဵၼ်ၸိူင်ႉၼၼ်ၶႃႈ။ မိူင်းသိင်ႇၵႃႇပူဝ်ႇၼႆႉ 65 ၼႃႇ မၢၵ်ႈမီးလိူဝ်ပိူၼ်ႈ။ မိူင်းထႆးသမ်ႉ 66 ၼႃႇၶႃႈ ၸႃႉဝႃႈၵျေႃႇလိူဝ်ပိူၼ်ႈ။ မိူင်းမၢၼ်ႈသမ်ႉ 95 ၼႃႇၶႃႈၼေႃႈ။ ႁဝ်းၶႃႈတူၺ်းမၢႆၽူင်း 065 ၵွၼ်ႇ 065 824 824 ယဝ်ႉၵေႃႈ 2896 ၼၼ်ႉၼႃႇ။ ဢၼ်ၼၼ်ႉတူၺ်း ၶႅမ်ႉတႄႉတႄႉၼေႃႈ။ ဢၼ်ၼႆႉပဵၼ်သထေးလူင် ဢၼ်ၼႆႉ သထေးလူင် 824428 ၼႆႉ ငိုၼ်းၵွၼ်ႈယႂ်ႇၶႃႈ ငိုၼ်းၵွၼ်ႈယႂ်ႇ။ ၵႂၢမ်းထႆးၼႆႉ ပိူၼ်ႈဝႃႈ ငိုၼ်းၵွၼ်ႈတူဝ်ၼႆၶႃႈၼေႃႈ ငိုၼ်းၵွၼ်ႈတူဝ် ငိုၼ်းၵွၼ်ႈယႂ်ႇၶႃႈ လႆႈမႃးၼမ် ႁႃလႆႈၼမ်ၼႆႉ ၵႂႃႇၶႃႈ ဢၢၼ်ႇတၼ်းၼွင်ႉ ႁႃလႆႈပႅတ်ႈယဝ်ႉ ၶိုၼ်ႈၵႂႃႇၶႃႈ မူတ်းဝေးလႃးဢၢၼ်ႇၼႃႇၶႃႈ။ ၵႂႃႇဢၢၼ်ႇတႆးတၼ်းယဝ်ႉၶႃႈ ၵၼ်ႇတေႃးၶႃႈၼႃႇ ပေႃႈသြႃႇလူင်ႁဝ်းၶႃႈ ပေႃႈသြႃႇလူင်လႄႈ ၶိူဝ်း ၶိူဝ်းသုင်ႁဝ်း တိုၵ်ႉလႆႈဢၢၼ်ႇသွင်တူဝ် လိူၼ်ႈၶိုၼ်ႈၵႂႃႇပႅတ်ႈဢႃႈ ၸွင်ႇၵႂႃႇပႅတ်ႈဢၢၼ်ႇလႄႈ ၵူတ်ႉၶိုၼ်ႈၵႂႃႇမႃး ဢဝ်ၶႃႈ ထႅင်ႈၵေႃႉၶႃႈ 0983192589 ၼႃႇ ၸႂ်ႉလႄႈၶႃႈ ၸႂ်ႉလႄႈၶႃႈ။ ဢၼ်တီႈလုင်းသြႃႇဝႃႈ ၸႂ်ႉလႄႈ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ႁႃႈယူႇတၢင်းလင်ၶႃႈၼေႃႈ။ ႁႃႈၼႆႉ ပွင်ႇဝႃႈ ပိင်ႇၺႃႇ၊ ႁႃႈၼႆႉ ပွင်ႇဝႃႈ သတိၶႃႈ။ ပေႃးဝႃႈ ၼမ်ႇပၢတ်ႈၽူင်းၽႂ် မီးတူဝ်ႁႃႈ ပေႃးၼႆၵေႃႈ မၼ်းပွင်ႇဝႃႈ မီးသတိ မီးပိင်ႇၺႃႇၶႃႈ။ တူဝ်ႁႃႈၼႆႉ မၼ်းၸိူင်ႉသြႃႇၶႃႈၼႆႉ။ သြႃႇယူႇၼႂ်းႁိူၼ်းၼႆၶႃႈၼေႃႈ။ သြႃႇဝုၼ်ႇယူႇၼႂ်းႁိူၼ်း သြႃႇယူႇၼႂ်းႁိူၼ်းၼႆၼႆႉ မၼ်းလႆႈမႆႈၸႂ်သင်ဢႃႈ။ ပေႃးဝႃႈ မၢႆၽူင်းၽႂ် မီးတူဝ်ႁႃႈ ပေႃးၼႆၵေႃႈ မၼ်းမီးသတိၶႃႈ။ ၵူၼ်းၵေႃႉၼၼ်ႉ မီးသတိ ၺၢၼ်ႇပိင်ႇၺႃႇ သတိ ဝီႇရိယၼႆႉ မၼ်းမီးဝႆႉတႃႇသေႇၶႃႈ။ ၺၢၼ်ႇပိင်ႇၺႃႇ သတိ ဝီႇရိယ ႁႃႈဢၼ်လီလိူဝ်ပိူၼ်ႈၼႆႉ 5445၊ 5115 ၸိူဝ်းၼႆႉၶႃႈ၊ 5995 ၸိူဝ်းၼႆႉၶႃႈ။ ဢၼ်ၼႆႉပဵၼ် ႁႃႈဢၼ်လီလိူဝ်ပိူၼ်ႈ တႆးၵေႃႉၶႃႈၼႃႇ။ မႃးထႅင်ႈၵေႃႉၶႃႈ 0650324975 ၼေႃႈ။ ဢၼ်ၼႆႉ လႆႈသတိ လွင်ႈၽိတ်းထဵင်ၵၼ်ၶႃႈ၊ လွင်ႈၽိတ်းထဵင်ၵၼ် လွင်ႈထဵင်ၵၼ် မေႃးၵၼ်ၶႃႈ။ ဝႆႈသႃၶႃႈ ၸဝ်ႈၶႃႈ။ သႃႇထုၶႃႈ သႃႇထု သႃႇထု။ မုၼ်ၸၢင်းၸဝ်ႈၵေႃႈ ၶဝ်ႈမႃးၶႃႈ မိူဝ်ႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။ ပေႃႈသြႃႇလူင် ပေႃႈသြႃႇလူင် တၢင်းသႃရၽီးၶႃႈ 080-824-57777။ ဢလူဝ်း ပေႃႈသြႃႇလူင်ၼႆႉ ၵႆႉပွၵ်ႈထီႇၼႃႇ ၵေႃႈဝႃႈမီး 824 ၼႆႉ ဢမ်ႇၸႂ်ႈ 428 ၶႃႈ ၵၼ်ႇတေႃးၶႃႈ။ 428 ၼႆႉ ၵႆႉပွၵ်ႈထီႇၼႃႇၶႃႈ ၼႃႇ။ 428-824 ၼႆႉ ငိုၼ်းၵွၼ်ႈတူဝ်ၶႃႈ ငိုၼ်းၵွၼ်ႈယႂ်ႇၶႃႈ။ ပေႃႈသြႃႇလူင် တၢင်းသႃရၽီးၶႃႈ ပေႃႈသြႃႇလူင် ဢၼ်ယႃၵူၼ်းၶႃႈၼႆႉ။ မႃးထႅင်ႈပိူင်ၶႃႈၼေႃႈ။ 080-564-3777။ လူဝ်ႇ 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 ၵႆႉထႅင်ႈၼႃႇ ပေႃႈသြႃႇႁဝ်းၼႆႉ ၵႆႉ ပေႃးၽႂ်မီး 7 ၼႆႉ ပွင်ႇဝႃႈၵႆႉၶႃႈ။ တူဝ်ၼပ်ႉၼႆႉ တေမီးတီႈပွင်ႇဝႃႈ တူဝ်ၼိုင်ႈ ပဵၼ်ၽူႈၼမ်း၊ တူဝ်သွင် ပဵၼ်လိူၼ်၊ တူဝ်ၼိုင်ႈ ပဵၼ်တႃဝၼ်း၊ တူဝ်သွင် ပဵၼ်လိူၼ်၊ တူဝ်သၢမ် လွင်ႈဝႆး လွင်ႈႁတ်းႁၢၼ်၊ တူဝ်သီႇ လွင်ႈလၢတ်ႈၸႃ၊ တူဝ်ႁႃႈ ၺၢၼ်ႇပိင်ႇၺႃႇ သတိ ဝီႇရိယ၊ တူဝ်ႁူၵ်း တၢင်းၵျေႃႇ တၢင်းသိူဝ်း တၢင်းမၢၵ်ႈမီး၊ တူဝ်ၸဵတ်း ပဵၼ်ၵူၼ်းၵႆႉၶႃႈ၊ တူဝ်ၸဵတ်း ပဵၼ်ၵူၼ်းၵႆႉ၊ တူဝ်ပႅတ်ႇ ပဵၼ်သထေးၶႃႈၼေႃႈ၊ တူဝ်ပႅတ်ႇ ပဵၼ်သထေး၊ တူဝ်ၵဝ်ႈ ပဵၼ်ဢၼ်ဢုပ်ႇၶႃႈ၊ ပဵၼ်ဢၼ်ဢုပ်ႇ။ တူဝ်ၵဝ်ႈၼႆႉ ဢုပ်ႇပိူၼ်ႈမူတ်းၶႃႈ။ တူဝ်ၵဝ်ႈၼႆႉ ၵႂႃႇယူႇၸွမ်းၽႂ်ၵေႃႈ လီၵူႈတီႈၼႃႇ။ ပေႃးၵႂႃႇယူႇၸွမ်းလွင်ႈလီၵေႃႈ လီၶိုၼ်ႈထႅင်ႈသၢမ်ပုၼ်ႈဢႃႈ။ ပေႃးၵႂႃႇယူႇၸပ်းတူဝ်လီၵေႃႈ လီလိူဝ် လီတွၼ်း တူဝ်းတွၼ်းလိူဝ်မႃးထႅင်ႈသၢမ်ပုၼ်ႈၶႃႈ။ ဢၼ်လီတူဝ်းမႃးထႅင်ႈသၢမ်ပုၼ်ႈၶႃႈ။ ပေႃးၵႂႃႇယူႇၸွမ်းတူဝ်လႂ်ၼႆၵေႃႈ တေႁဵတ်းႁႂ်ႈပိူၼ်ႈလီမႃးထႅင်ႈသၢမ်ပုၼ်ႈၶႃႈ တူဝ်ၵဝ်ႈၼႆႉ။ တႄႇဝႃႈ ပီႈၼွင်ႉထႆးၼႆႉ ၶဝ်ၵျိူၵ်ႈၵဝ်ႈၼႃႇ။ မိူင်းထႆးၼႆႉ ၶဝ်ၵျိူၵ်ႈၵဝ်ႈလႄႈ ပိူၼ်ႈၼႃႇ ၵဝ်ႈ ၵဝ်ႈ ၵဝ်ႈၼႆ ပေႃးၵဝ်ႈသၢမ်တူဝ်ၼႆ ၵႃႈၼႃႇၶႃႈဢေႃႈ ၼႃႇ။ ၵဝ်ႈသၢမ်တူဝ်ၼႆ ၵႃႈၼႃႇ ၵႂႃႇတႅမ်ႈၶဝ်ႈၵႂႃႇတူၺ်းၶႃႈ။ ပေႃးဝႃႈ ၵဝ်ႈသၢမ်တူဝ်ၼႆ ၶဝ်သိုဝ်ႉၵႃႈႁႂ်ႈပိူၼ်ႈၼႃႇ။ ၶဝ်ၵျိူၵ်ႈၵဝ်ႈၶႃႈ ပီႈၼွင်ႉထႆး။ မိူင်းထႆးၼႆႉ ပဵၼ်မိူင်းသထေး ပဵၼ်မိူင်းၵျေႃႇ ပဵၼ်မိူင်းမူၼ်ႈ ပဵၼ်မိူင်းသိူဝ်း ပဵၼ်မိူင်းၼိၵ်ႈပၢၼ်ႇ။ မိူင်းထႆးပဵၼ်မိူင်းၼိၵ်ႈပၢၼ်ႇ။ ၼိၵ်ႈပၢၼ်ႇၼႂ်းမိူင်းၵူၼ်းၼႆႉၼႃႇ ၼိၵ်ႈပၢၼ်ႇမိူင်းၵူၼ်း တၢင်းၵျေႃႇ တၢင်းပျေႃႇ တၢင်းသိူဝ်းၼႆႉ မီးၵူႈမဵဝ်းဢႃႈ မိူင်းထႆးၼႆႉၼႃႇ။ လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း တၢင်းၵိၼ်တၢင်းယမ်ႉၵေႃႈ လိူင်ႇၼႃႇၶႃႈ မိူင်းထႆးၼႆႉ။ ပေႃးလုၵ်ႉဢွၵ်ႇတီႈႁိူၼ်းႁဝ်းၼွၼ်းၼႆႉ ပႆဢွၵ်ႇၵႂႃႇၼႆႉၼႃႇ ပႆၵႂႃႇတၢင်းလႂ်ၵေႃႈလႆႈ ပႆၵႂႃႇ 50 ဝႃးၼႆႉ မီးတၢင်းၵိၼ်ၵူႈတၢင်းဢႃႈ။ လုၵ်ႉတီႈႁဝ်းၼွၼ်းၼႆႉ ပႆၵႂႃႇတၢင်းလႂ်ၵေႃႈလႆႈ ပႆၵႂႃႇ 50 ဝႃး ၺႃးတၢင်းၵိၼ်ဢႃႈ။ လၢၼ်ႉတၢင်းၵိၼ်တၢင်းယမ်ႉၼႆႉ မီးၵူႈမဵဝ်း မီးၵူႈၽၢႆႇၼႃႇ မီးၵူႈတီႈၼႃႇ။ ၸင်ႇဝႃႈ မိူင်းထႆးၼႆႉ ပဵၼ်မိူင်းၵျေႃႇ မိူင်းပျေႃႇ မိူင်းသိူဝ်း မိူင်းမူၼ်ႈ မိူင်းမူၼ်ႈသိူဝ်း မိူင်းသထေးၼႃႇ မိူင်းမၢၵ်ႈမီး ပိုၼ်းတႆးပၢင်လူင်ၼႆၶႃႈဝႃႈ ပိုၼ်းတႆးပၢင်လူင်ၶႃႈၼေႃႈ။ 086-481-5087 ၼႃႇ။ လႅၵ်ႈၶႃႈ လႅၵ်ႈဝႆးဝႆးၶႃႈ။ လုင်းတႆး လွႆသုင် ပိုၼ်းတႆးပၢင်လူင် လႅၵ်ႈၶႃႈၼေႃႈ လႅၵ်ႈၶႃႈ လႅၵ်ႈၶႃႈ လႅၵ်ႈဢၼ်မႂ်ႇမႂ်ႇ လႅၵ်ႈဢၼ်ၶႅမ်ႉၶႅမ်ႉၶႃႈၼႃႇ ၵႂႃႇႁႃဢၼ်ၶႅမ်ႉၶႅမ်ႉမႃးၸႂ်ႉၶႃႈ။ ဢူဝ်ႈ ၼမ်တႄႉတႄႉၶႃႈ ၼမ်တႄႉတႄႉၶႃႈ။ ၶႂ်ႈလႆႈပိူဝ်းထူဝ်းတီႈပေႃႈသြႃႇ ဢၼ်ၶႅမ်ႉၶႅမ်ႉၶႃႈ လႆႈၶႃႈဢေႃႈ လႆႈၶႃႈဢေႃႈ မီးၶႃႈဢေႃႈ။ ယဝ်ႉၵေႃႈ 0956979742 ဢၼ်ၼႆႉၶႅမ်ႉမႃးၶႃႈ ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉၶႃႈ။ ယဝ်ႉၵေႃႈ 0842858898 ဢူဝ်ႈ ၶႅမ်ႉတႄႉတႄႉၶႃႈၼေႃႈ လီတႄႉတႄႉၶႃႈ။ ၵႃႈႁိုဝ်ၶႃႈၼႆၶႃႈၼေႃႈ ၵႃႈႁိုဝ်ၶႃႈ 1500 ၼႆၶႃႈၼေႃႈ 1500။ ၵႂၢမ်းတႆးႁဝ်း ပိူၼ်ႈတေဝႃႈ ၼိုင်ႈပျႃး ၼိုင်ႈၶၼ် ၼိုင်ႈပျႃး ၼိုင်ႈၶၼ် 100 ၼိုင်ႈၵူမ်း 500 1000 10000 100000 1000000 ၼႃႇ 1500 ပျႃး ၼႆၶႃႈၼေႃႈ။ ဢၼ်ၼႆႉၵေႃႈ 082-419-6865 ဢူဝ်ႈ ၶႅမ်ႉတႄႉတႄႉၶႃႈ လီတႄႉတႄႉၶႃႈ ၼႃႇ လီတႄႉတႄႉ ၶႅမ်ႉတႄႉတႄႉၶႃႈ။ ၶွၼ်ႈႁႅင်းၸႂ်ၸၢႆးဝႃႈ ၶွပ်ႈၸႂ်ၶႃႈ ယုၵ်ႉမွၵ်ႇမႃးပၼ်ႁဝ်းၼႆႉ ၸူမ်းတႄႉတႄႉၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ယိၼ်းၸူမ်းၶႃႈ။ ၶွၼ်ႈႁႅင်းၸႂ်ၸၢႆး မၢၵ်ႇႁူဝ်ၸႂ် မၢၵ်ႇႁူဝ်ၸႂ်ၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ ယိၼ်းပၼ်မၢၵ်ႇႁူဝ်ၸႂ်မႃးၼႃႇ။ ၶွပ်ႈၶုၼ်း ၶွပ်ႈၶုၼ်းၼမ်ၼမ်ၶႃႈ ယိၼ်းၸူမ်းၶႃႈ။ ဢလူဝ်း ႁႅင်းၸႂ်တူဝ်ၶိုၼ်ႈမႃး ပေႃးလိုမ်းၵိၼ်ၶဝ်ႈၶႃႈၼႆႉ ပေႃးႁၼ်မၢၵ်ႇႁူဝ်ၸႂ်ၸိူင်ႉၼႆၼႃႇ မိူၼ်ၵူၼ်းၵႂႃႇတၢင်းဢႃႈ ႁိူဝ်ႉႁိူဝ်ႉ ႁႂ်ႈၵႂႃႇလႆႈၵိၼ်ၼမ်ႉၼႆႉ ႁႅင်းတူဝ်ၶိုၼ်ႈမႃးၵမ်းလဵဝ်ၼႃႇ ႁႅင်းၸႂ်တူဝ်မႃးၵမ်းလဵဝ်။ တူၺ်းထႅင်ႈၵေႃႉၶႃႈၼေႃႈ။ 0947566784 တေလႆႈၶၢမ်ႇတၢင်းႁိူဝ်ႉ တေလႆႈၶၢမ်ႇတၢင်းယၢပ်ႇ တေလႆႈၶၢမ်ႇတုၵ်ႉၶ။ ပေႃးဝႃႈပူၼ်ႉတုၵ်ႉၶ ပေႃးပူၼ်ႉတၢင်းႁိူဝ်ႉ ပေႃးပူၼ်ႉတၢင်းယၢပ်ႇၵေႃႈ တေပဵၼ်သထေးၼႃႇ ဝိူဝ်းၼႆႉၼႃႇ။ ပေႃးဝႃႈႁိူဝ်ႉမႃးၵွၼ်ႇ ယၢပ်ႇမႃးၵွၼ်ႇ တင်ႈၵႂႃႇၵျေႃႇတီႈလင်ၼႃႇ။ 824 428 ၼႆႉ မီးငိုၼ်းၼမ်ဢိူဝ်ႈ မီးငိုၼ်းၵွၼ်ႈယႂ်ႇဢိူဝ်ႈ တႄႇဝႃႈၵေႃႈ မီးတၢင်းလင်မၼ်းဢိူဝ်ႈၼႃႇ။ တွင်ႈယု တွင်ႈဢၼ်လွင်ႈတုၵ်ႉၶ လွင်ႈယၢပ်ႇၸႂ် လွင်ႈႁိူဝ်ႉၼႆႉ ပူၼ်ႉသဵင်ႈသဵင်ႈဢႃႈ ၸင်ႇၵွႆႈၵျေႃႇၶႃႈၼႃႇ။ ၵႂၢမ်းတႆးပိူၼ်ႈဝႃႈ ၵျေႃႇမိူဝ်ႈထဝ်ႈမၢင်ၵႃႈၼေႃႈ ၵျေႃႇမိူဝ်ႈထဝ်ႈ။ ဢၼ်ၼႆႉ မၼ်းတေၵျေႃႇမိူဝ်ႈထဝ်ႈၶႃႈၼႃႇ ၼၢၼ်းၵျေႃႇ။ ပေႃးပူၼ်ႉတုၵ်ႉၶ ၸင်ႇၵွႆႈၵျေႃႇၶႃႈၼႃႇ။ ပေႃးႁိူဝ်ႉယဝ်ႉ ပေႃးတုၵ်ႉၶယဝ်ႉၼႆ ပေႃးပူၼ်ႉဢၼ်ၼၼ်ႉ ၸင်ႇၵွႆႈၵျေႃႇ။ ၵွပ်ႈပိူဝ်ႈဝႃႈ ဢၼ်လီမီးတၢင်းလင်။ ဢၼ်ၼႆႉတႄႉ 0949143943 ဢၼ်ၼႆႉ ၵိၼ်ၼမ်ႉၼမ်ၼမ်ၼႃႇ ၵိၼ်ၼမ်ႉၼမ်ၼမ် လူဝ်ႇလႆႈၵိၼ်ၼမ်ႉ ၵႆႉၵႆႉၵိၼ်ၶႃႈ ၵိၼ်ပွၵ်ႈဢိတ်းပွၵ်ႈဢိတ်း ၵိၼ်ယူႇတႃႇသေႇၶႃႈ ၼမ်ႉၼႆႉ။ ၵွပ်ႈပိူဝ်ႈဝႃႈ ပေႃးဢမ်ႇၵိၼ်ၼမ်ႉၼမ်ၼႆ တေပဵၼ်ႁိူၵ်ႇၵႂ်ႈ ၶဵဝ်ႈၸဵပ်း ၶဵဝ်ႈၶိုၼ်ႈ ၶေႃးၸဵပ်း ၶီႈတႃၶေႃႇ လူမ်းမႆႈၶိုၼ်ႈ ႁဵတ်းၼႆၶႃႈ ပေႃးဢမ်ႇၵိၼ်ၼမ်ႉၼမ်။ ပေႃးဝႃႈ မၢႆၽူင်းဢၼ်ၼႆႉ ထၢတ်ႈမႆႈလၢႆလၢႆၶႃႈၼႆႉ ထၢတ်ႈမႆႈလၢႆလၢႆ ပဵၼ်ထၢတ်ႈၾႆးလၢႆလၢႆၶႃႈ။ ထၢတ်ႈၾႆးဢဝ် တေႁဵတ်းႁႂ်ႈၵူၼ်းၸႂ်ႉ ပဵၼ်မႆႈၶႃႈၼႃႇ တၢင်းမႆႈၼမ် တၢင်းမႆႈ ၸိူင်ႉႁိုဝ်ၸႃႉ တၢင်းမႆႈဢွၵ်ႇမႃးၼႂ်းတူဝ်ၶႃႈ ပဵၼ်မႃးၼႂ်းတူဝ် ႁႂ်ႈပဵၼ်ယေႃးၵႃႇ လူမ်းမႆႈ ၶီႈတႃၶေႃႇ ႁိူၵ်ႇၵႂ်ႈ ၶဵဝ်ႈၶိုၼ်ႈ ၶဵဝ်ႈၸဵပ်း ၶေႃးၸဵပ်း ပဵၼ်ၸိူင်ႉၼၼ်ၶႃႈယူႇ လူမ်းမႆႈၼႆႉၼႃႇ လူမ်းမႆႈၼႃႇၶႃႈၼႃႇ လူမ်းမႆႈၼမ်တႄႉတႄႉၶႃႈ ပိူဝ်ႈၼႆႉ ပေႃးလႅၵ်ႈလႆႈၵေႃႈ ပေႃး တႄႇဝႃႈ ဢမ်ႇလႅၵ်ႈၵေႃႈလႆႈၶႃႈ ၵိၼ်ၼမ်ႉၼမ်ၼမ်ဢဝ်ၼႃႇ ပေႃးၵိၼ်ၼမ်ႉၼမ်ၵေႃႈ လီၵႂႃႇၵေႃႈ ထႅင်ႈၵေႃႉၶႃႈ 0617489340 ဢၼ်ၼႆႉသမ်ႉ 40 မီးတင်းပၢႆၼႆႉ ႁဵတ်းၵၢၼ်သင်ၼႆႉ ႁဵတ်းၵၢၼ်သင်ၶႃႈ။ ပေႃးၼႃႈၵၢၼ်ဢၼ်တီႈလူဝ်ႇႁူႉလႅင်း ပေႃးလူဝ်ႇႁူႉၼႆတႄႉ လီဢႃႈ၊ ပေႃးလူဝ်ႇလွင်ႈၶၢဝ်ႇလွင်ႈငၢဝ်းလွင်ႈတၢင်းႁူႉတႄႉ လီဢႃႈ။ တႄႇပေႃးၼႃႈၵၢၼ်မၼ်းလူဝ်ႇႁႂ်ႈမႅၼ်ႈၸွမ်းတၢင်းလူဝ်ႇၼႃႇ။ လီၵေႃႈဢမ်ႇဝႃႈ ဢမ်ႇလီၵေႃႈဢမ်ႇဝႃႈ ပိူဝ်ႈၼႆၵိုတ်းဝႆႉၵွၼ်ႇ ၵွပ်ႈပိူဝ်ႈဝႃႈမၼ်းၸၢင်ႈလၢတ်ႈ 06202294589 ဢၼ်ၼႆႉဢမ်ႇလီ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈၼႂ်းပုမ်သူၸဝ်ႈၼႆႉ ဢမ်ႇႁၢႆၶႃႈ ယႃႇဢမ်ႇႁၢႆ။ ဢၼ်ၼႆႉတႄႉ လူဝ်ႇလႅၵ်ႈၵႂႃႇၶႃႈ 202 ၼႆႉ လူဝ်ႇလႅၵ်ႈဝႆးဝႆး ပေႃးပဵၼ်မႃးၼႆ ယၢပ်ႇ ယႃယၢပ်ႇသုတ်းဢႃႈ။ ဢၼ်ၼႆႉၵေႃႈ 0371 ၼႆႉၵေႃႈဢမ်ႇလီၶႃႈ ႁႃမႂ်ႇၶႃႈ။ 03 ၵေႃႈ ဢႃႇရူမ်ႇ ထၢတ်ႈၸႂ်ၵေႃႈဢမ်ႇလီ ယေႃးၵႃႇၵေႃႈမီး ၼႆႉၵေႃႈဢမ်ႇလီၶႃႈၼေႃႈ။ ၸွႆႈတူၺ်းပၼ်ဢိတ်းၼိုင်ႈၶႃႈၼေႃႈ။ 0829390256 ဢၼ်ၼႆႉဢမ်ႇလီၶႃႈ။ 02 ၼႆႉ ပဵၼ်ယေႃးၵႃႇၼႂ်းတွင်ႉၼႂ်းပုမ်ၶႃႈ ၼႂ်းတွင်ႉၼႂ်းသႆႈၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပႅတ်ႈႁေ ႁႃမႂ်ႇဝႆးဝႆးၶႃႈ။ မၼ်းယေႃးၵႃႇၼႆႉ တႄႇတင်ႈၼႂ်းမႃးၼႆႉ မၼ်းႁူႉၵမ်းလဵဝ်ၶႃႈ။ ပေႃးထိုင်ႁူႉၵေႃႈ သမ်ႉပေႃးၼႃႇဢဝ်ၼႃႇ။ ဢၼ်ၼႆႉသမ်ႉ 0824054383 ဢၼ်ၼႆႉ မိူၼ်ၸိူင်ႉဝႃႈၼႃႇ ၵိၼ်ၼမ်ႉၼမ်ၼမ်ၼႃႇ ၵိၼ်ၼမ်ႉၼမ်ၼမ် ၵူႈဝၼ်း တိုၼ်ႇမႃးၵိၼ်ၼမ်ႉ ၵႆႉၵႆႉၵိၼ်ၼမ်ႉ။ ပေႃးပိူၼ်ႈၵိၼ်ၵႅဝ်ႈ ႁဝ်းၵိၼ် ႁဝ်းလူဝ်ႇၵိၼ်တႃႇသေႇၶႃႈ ဢမ်ႇၸႂ်ႈဝႃႈၵိၼ်ၼမ် ၵႆႉၵႆႉၵိၼ်ၼမ်ႉၶႃႈ ၵႆႉၵႆႉၵိၼ်ၼမ်ႉၶႃႈ ပိူဝ်ႈၼႆ ပေႃးဝႃႈလူမ်းမႆႈၼမ်ၼႃႇ။ ယဝ်ႉၵေႃႈ 0629723525 ၸႂ်ႈလႅဝ်ႉၶႃႈ ၸႂ်ႈလႅဝ်ႉၶႃႈ ၸႂ်ႈလႅဝ်ႉၶႃႈ။ 0619038005 မၼ်းပႆႇၶႅမ်ႉၶႃႈ မၼ်းပႆႇၶႅမ်ႉၶႃႈ ႁႃမႂ်ႇၼႃႇ။ ပေႃးၵႂႃႇသိုဝ်ႉၵေႃႈ ဢဝ်သုၼ်တူဝ်လဵဝ်ၵူၺ်းၼႃႇ။ ပီႈၶမ်း ပီႈၶမ်းႁင်ဢႃႈ ပီႈၶမ်းပၢင်ႇႁႃႉ ပီႈၶမ်းပူင်ႇ ဢဝ်သုၼ်တူဝ်လဵဝ်ၵူၺ်း သုၼ်ၼမ်ၼႃႇလႄႈၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ တူဝ်ႁဝ်း လႆႈၵႂႃႇဢဝ်ၵူၺ်းၶႃႈႁႃႉ။ မႃးဢဝ်ၵူၺ်းၵေႃႈလႆႈ ဢမ်ႇၼၼ် ႁႂ်ႈၶႃႈသူင်ႇပၼ်ၵေႃႈလႆႈၶႃႈဢေႃႈ။ ယဝ်ႉၵေႃႈ တူၺ်းထႅင်ႈၵေႃႉၶႃႈ 061-381-6694။ ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇ။ ၸဝ်ႈႁဝ်းမႃးဢဝ်ၵူၺ်းၵေႃႈလႆႈ ဢမ်ႇၼၼ်ၵေႃႈ ႁႂ်ႈသူင်ႇပၼ်ၵေႃႈလႆႈၶႃႈ ႁူမ်ႈငဝ်းသႃႇသၼႃႇ။ ၸဝ်ႈႁဝ်းမႃးလိူၵ်ႈၵူၺ်းၵေႃႈလႆႈ ဢမ်ႇၼၼ် ၶႃႈသူင်ႇပၼ်ၵေႃႈလႆႈၼႃႇ ၸိူင်ႉႁိုဝ်ၵေႃႈလႆႈၶႃႈ။ ယဝ်ႉၵေႃႈ တူၺ်းထႅင်ႈၵေႃႉၶႃႈ 084-295-8898။ ဢၼ်ၼႆႉ မိူဝ်ႈၵႆႈတူၺ်းၵမ်းဢဝ်ၶႃႈ။ ဢၼ်ၼႆႉ လီၶႃႈ လီတႄႉတႄႉၶႃႈ လီၶႃႈ လီတႄႉတႄႉၶႃႈၼႃႇ။ လီဢႃႉ ပေႃးၸႂ်ႈဝႃႈလီၵေႃႈ တိုၼ်းလီဢႃႉ ၸႂ်ႉတႄႉၶႃႈလႃႈ။ ပေႃးၸႂ်ႉတႄႉ တေႁၼ်ၼႂ်းၸူဝ်းၵူၺ်းၼႃႇ ပေႃးၸႂ်ႉတႄႉ တေႁၼ်ၼႂ်းၸူဝ်းၵူၺ်း။ လီၶႃႈ ဢၼ်ၼႆႉလီဢႃႉ။ ယဝ်ႉၵေႃႈ 088-774-9531။ သိူင်ႇလႅင်လႅင်ႁေ ထႃႈတေပဵၼ်ၵူၼ်းယိင်းယူႇၼႃႇ။ ၵေႃႈ မၼ်းတေဢမ်ႇမီးမဵတ်ႉတႃႇ မၼ်းတေဢမ်ႇမီးလၢပ်ႈ မၼ်းတေဢမ်ႇမီးတၢင်းႁၵ်ႉ ၸိူင်ႉၼႆၶႃႈ ပိူဝ်ႈၼႆၼႃႇ ဢဝ်ပၼ်ၵူၼ်းၸၢႆးၸႂ်ႉႁေၶႃႈလႄႈၼႃႇ ဢဝ်ပၼ်ၵူၼ်းၸၢႆးၸႂ်ႉ ဢဝ်ပၼ်ၽူဝ်ၸႂ်ႉၼႃႇ။ တႃႇပီႈၼၢင်းၼႆႉ ႁႃမႂ်ႇၼႃႇ။ ယဝ်ႉၵေႃႈ 084-114-9539။ ဢၼ်ၼႆႉလီၶႃႈ လီမႄႈၶႃႈ လီၶႃႈ လီၶႃႈ။ လူဝ်ႇပဵၼ်ၵူၼ်းယိင်းႁႃႉ ပေႃးပဵၼ်ၵူၼ်းယိင်းၵေႃႈ ဢဝ်ပၼ်ၵူၼ်းၸၢႆးၸႂ်ႉႁေၼႃႇ ဢဝ်ပၼ်ၵူၼ်းၸၢႆးၸႂ်ႉႁေၼႃႇ။ ၸဝ်ႈသၢင်ႇယူႇတၢင်းဝတ်ႉပၢင်ဢုင်။ မိူင်းလႂ်ၶႃႈ ပၢင်ဢုင်ၼႆႉ မီးမိူင်းလႂ်ၶႃႈ မိူင်းလႂ်ၶႃႈ မိူင်းၵဵင်းမႆႇႁႃႉ လမ်းပုၼ်းႁႃႉ လမ်းပၢင်းႁႃႉ ၼႆၶႃႈ။ တႅမ်ႈမိူင်းၸွမ်းၶႃႈၼေႃႈ။ ႁဝ်းၶႃႈဢမ်ႇႁူႉဝႃႈပဵၼ်မိူင်းလႂ် ၵုင်းထဵပ်ႈႁႃႉ ၸိူင်ႉၼႆၼေႃႈ တႅမ်ႈပႃးမိူင်းၶႃႈ။ ၶွၼ်ႈႁႅင်းၸႂ် ႁႅင်းၸႂ်ၸၢႆးၼႆႉၼႃႇ ဢၼ်ၼႆႉလူဝ်ႇလႅၵ်ႈမႂ်ႇၶႃႈ။ ၶွၼ်ႈႁႅင်းၸႂ်ၸၢႆးၼႆႉ လူဝ်ႇလႅၵ်ႈမႂ်ႇၶႃႈ။ ပေႃးဝႃႈ ပႆႇလီၶႃႈ ပိူဝ်ႇၼႆႉပႆႇလီ 061-905-3164 ၼႃႇ။ ဢဝ်ပၼ်ၵူၼ်းၸၢႆးၸႂ်ႉလႄႈ ပေႃးၵူၼ်းယိင်းတႄႉ မၼ်းလႅပ်ႈၶႃႈ မၼ်းလႅပ်ႈၵူၼ်းယိင်း ပေႃးၵူၼ်းယိင်းၸႂ်ႉတႄႉ မၼ်းလီႁၵ်ႉၶႃႈၼႃႇ မၼ်းလီႁၵ်ႉ ဢဝ်ပၼ်ၵူၼ်းၸၢႆးၸႂ်ႉႁေ။ ႁဵတ်းႁိုဝ်ဢဝ်မႃးၶႃႈလႃႇၼႃႇ သူင်ႇပၢႆသၼီးၶႃႈ သူင်ႇပၢႆသၼီးလႄႈၶႃႈ။ ယူႇၵုင်းထဵပ်ႈၶႃႈ ယူႇၵဵင်းမႆႇၶႃႈ။ ယဝ်ႉၵေႃႈ တူၺ်းထႅင်ႈၵေႃႉၶႃႈ 097-657-01167။ ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈ။ 76 ၵေႃႈမီး 67 ၵေႃႈမီး ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 099-148-5839 ၼေႃႈ။ ဢၼ်ၼႆႉ ၽိုၵ်းပဵၼ်ၵူၼ်းၸုၼ်ႉၸွႆႈ ၵူၼ်းၸုၼ်ႉၸွႆႈ ပဵၼ်ၵူၼ်းၸၢႆးၵူၼ်းယိင်းႁႃႉၼႆႉ ၸိူင်ႉၼႆၼႆႉ ၵူၼ်းၸၢႆးၵႃႈ ပေႃးၵူၼ်းၸၢႆးၸႂ်ႉလႆႈဢႃႉၼႃႇ ၵူၼ်းၸၢႆးလႆႈၸႂ်ႉလႆႈဢႃႉ။ ၼမ်ႇပၢတ်ႈၽူင်းမိူင်းတႆးၶႃႈၼေႃႈ ၼမ်ႇပၢတ်ႈၽူင်းမိူင်းတႆး 17587107738။ ႁႃမႂ်ႇၶႃႈ ႁႃမႂ်ႇၶႃႈ မၼ်းပႆႇလီၶႃႈ။ 7337722718816776122113311881 67762772 27723773 ၼႃႇ။ ဢၼ်ၼုင်ႈသႃႇဝႃႈၼႆႉ ယႃႇပေဢဝ် ယႃႇပေဢဝ်ၼႃႇ ယႃႇႁႂ်ႈမီး 3773 ယႃႇႁႂ်ႈမီးၼႃႇ ၼႃႇ ယႃႇႁႂ်ႈမီး ႁႃမႂ်ႇၶႃႈ။ ဢၼ်ၼႆႉပႆႇၶႅမ်ႉၶႃႈ။ 084-295-8898 ဢၼ်ၼႆႉ ထၢမ်သၢမ်ၵမ်းဢႃႉ။ ၸွင်ႇလီၼႆၶႃႈယူႇၼႃႇ လီၶႃႈ လီၶႃႈ လီၶႃႈဢေႃႈ။ 080-547-4652 လီယူႇၶႃႈ လီယူႇၶႃႈ ၸႂ်ႈလႄႈ။ 062-972-3525။ ဢၼ်ၼႆႉ ဢမ်ႇပႃးတူဝ်ငိုၼ်းႁႂ်ႈတူဝ်လႃႈၼႃႇ၊ မၼ်းဢမ်ႇမီးငိုၼ်းၶႃႈၼႆႉ ပိၼ်ႇမႂ်ႇႁႂ်ႈလႃႈ။ ပေႃးၶႂ်ႈမီးငိုၼ်းၵေႃႈ ပိၼ်ႇမႂ်ႇ။ ယဝ်ႉၵေႃႈ 08461664458 ၼႃႇ လႆႈၶႃႈ။ ၸိူင်ႉၼႆ ဢၼ်ၼႆႉမီးငိုၼ်းၼႃႇ မီးငိုၼ်းၶႃႈ။ လၵ်းၵေႃႈလၵ်းလႅမ် မီးၵေႃႈမီးငိုၼ်း။ ယဝ်ႉၵေႃႈထႅင်ႈ တၢင်းယိူင်းဢၢၼ်း ဢမ်ႇမိူၼ်ၸႂ်၊ တၢင်းယိူင်းဢၢၼ်း ဢမ်ႇမိူၼ်ၸႂ်။ ဢၼ်ၼႆႉ 0909505489။ ႁၢမ်ႈမႂ်ႇလႄႈ။ ဢၼ်ၼႆႉ ပိူဝ်ႇၼႆႉ ပဵၼ်ပိူဝ်ႇတီႈမီးပိင်ႇၺႃႇၼႃႇ၊ ပိင်ႇၺႃႇတၢင်းႁူႉလႄႈ လီဢိူဝ်ႈ၊ တႄႇဝႃႈ ဢမ်ႇမီးငိုၼ်းၶႃႈ။ ငိုၼ်းၵႄႇၶႃႈ၊ မီးတႄႉ မီးယူႇငိုၼ်းၵႄႇ။ 0944425752။ ဢၼ်ၼႆႉၵေႃႈ ငိုၼ်းၵႄႇၼႃႇ၊ မီးငိုၼ်းၵႄႇ။ လူဝ်ႇႁႃတီႈမီးငိုၼ်းၼမ်ၼမ်ၶႃႈ၊ မီးငိုၼ်းၵႄႇဢၼ်ၼႆႉ။ ပေႃးမီးငိုၼ်းၵႄႇ သမ်ႉၸႂ်ဢူၼ်ႈၸႂ်ဢွၼ်ႇၶႃႈၼႃႇ၊ မၼ်းပႆႇၶႅမ်ႉၶႃႈ။ 0628936237 ၶႃႈၼႃႇ။ ဢိူဝ်ႈ 37 ယူႇတၢင်းပၢႆ၊ မၼ်းတုၵ်ႉၶၶႃႈ ၸိူင်ႉၼႆၼႆႉ တုၵ်ႉၶ။ ႁႃမႂ်ႇၶႃႈ။ 0618322168 ၼႃႇ။ ဢၼ်ၼႆႉ မၼ်းပႆႇသူမ်ပုၼ်းၶႃႈ၊ မၼ်းပႆႇလီၶႃႈ၊ မၼ်းပႆႇလီတႄႉတႄႉၶႃႈ။ ႁႃမႂ်ႇၶႃႈ၊ ႁႃမႂ်ႇ။ 0842958898 ဢၼ်ၼႆႉ သီႇၵမ်းႁႃႈၵမ်းဢဝ်ၼႆ။ ဢၼ်ၼႆႉ ထၢမ်မႃးတိၵ်းတိၵ်း ၶဝ်ၵေႃႈတွပ်ႇတိၵ်းတိၵ်းၼေႃႈ။ ၶႅမ်ႉဢဝ်ၶႃႈ လီဢဝ်ၶႃႈၼႃႇ။ ၵမ်းၼႆႉထႅင်ႈၵေႃႉၶႃႈ၊ 082407700။ ဢၼ်ၼႆႉတႄႉ ဢဝ်ပႅတ်ႈလႃႈၼႃႇ၊ ပဵၼ်ယေႃးၵႃႇ ပဵၼ်ယေႃးၵႃႇ ပဵၼ်ၶိုၼ်ႈ ပဵၼ်ၶႅင် ပဵၼ်တၢႆၽၢၵ်ႇ ပဵၼ်ယေႃးၵႃႇၼမ်ၼႃႇၶႃႈ၊ ဢဝ်ပႅတ်ႈႁႂ်ႈ။ ယဝ်ႉၵေႃႈ 0647517482။ ၸႂ်ႉသွင်ဢၼ်ၶႃႈၼႃႇ၊ ၸႂ်ႉသွင်ဢၼ် ႁႃသိုဝ်ႉထႅင်ႈဢၼ်။ ဢၼ်ၼႆႉၵေႃႈၸႂ်ႉ ၵေႃႈၸႂ်ႉထႅင်ႈဢၼ် ႁႂ်ႈၵႂႃႇသိုဝ်ႉႁႂ်ႈၶႅမ်ႉလိူဝ်ၼႆႉၼႃႇ။ ၸႂ်ႉၸွမ်းၵၼ်သွင်ဢၼ်ၶႃႈ။ ၸႂ်ႉၵူႈၵူႈၵၼ်ၼႃႇ၊ ၸႂ်ႉၵူႈၵၼ်။ ႁၼ်ၶႅမ်ႉလိူဝ်ၼႆႉမႃးသႂ်ႇ။ ဢဝ်တီႈဢၼ်မီးငိုၼ်းမၼ်းမႃးၶႃႈ၊ တူဝ်မီးငိုၼ်းမၼ်းၼႃႇ။ တူဝ်မီးငိုၼ်းၵေႃႈ 4664၊ 5665၊ 3663၊ 9669 ၸိူဝ်းၼႆႉ။ ဢဝ်ၸိူဝ်းၼႆႉမႃးၸႂ်ႉ၊ 7887 ၸိူဝ်းၼႆႉမႃးၸႂ်ႉၼႃႇ။ ဢဝ်တူဝ်ငိုၼ်းမႃးသႂ်ႇၸွမ်းမႃး။ ဢၼ်ၼႆႉမၼ်းမီးငိုၼ်းၶႃႈ၊ မီးငိုၼ်းၶႃႈ။ 0647517482။ ဢၼ်ၼႆႉၵေႃႈ ႁႃမႂ်ႇမိူၼ်မိူဝ်ႈၵႆႈၼၼ်ႉၼႃႇ။ ဢိူဝ်ႈ ဢမ်ႇၸႂ်ႈ၊ ဢဝ်ထႅင်ႈဢၼ်မႃးသႂ်ႇၸွမ်းၵၼ်ၼႃႇ။ ၶိူင်ႈလဵဝ်သႂ်ႇသွင်သိမ်းၼႃႇ။ ပေႃးၸိူင်ႉၼၼ်ၵေႃႈလီ။ ပေႃးၸႂ်ႉဢၼ်ၼႆႉလဵဝ်တႄႉ မၼ်းၵႂၢမ်းလွတ်ႈၵႃႈ၊ ၵႂၢမ်းလွတ်ႈၵႃႈ။ မၼ်းတေပႃးႁဝ်းတုၵ်ႉၶ ပႃးႁဝ်းႁိူဝ်ႉလၢႆလၢႆၵူၺ်း၊ သုမ်းၶၢဝ်းယၢမ်းလၢႆလၢႆ ႁိူဝ်ႉလၢႆလၢႆ ယၢပ်ႇလၢႆလၢႆ။ မၼ်းမိူဝ်ႈလႂ်တေမီးငိုၼ်းၼႆႉၼႃႇ မၼ်းၼၢၼ်းမီးၶႃႈ ၼၢၼ်းမီး။ မိူဝ်ႈလႂ်တေပဵၼ်ၵူၼ်းမီးၼႆႉ ၼၢၼ်းၶႃႈ။ ပေႃးႁဝ်းၶႂ်ႈမၢၵ်ႈၶႂ်ႈမီးဝႆးဝႆးၼႆ ႁဝ်းတေႁႃတူဝ်မီးငိုၼ်းမႃးၸႂ်ႉ၊ လိူၵ်ႈဢၼ်ၶႅမ်ႉၶႅမ်ႉမႃးၸႂ်ႉၶႃႈၼေႃႈ။ 0804057918 ဢၼ်ၼႆႉ ႁႃမႂ်ႇၶႃႈ ဢမ်ႇလီၶႃႈ။ 0618322168 ဢၼ်ၼႆႉ မႃးႁႃမႂ်ႇၶႃႈ ႁႃမႂ်ႇ။ 0994406143 ႁႃမႂ်ႇၶႃႈၼေႃႈ။ 06 ၼႆႉ ငိုၼ်းႁူဝ်ၶႃႈ။ 0993785296 ႁႃမႂ်ႇၶႃႈ။ 37 ပဵၼ်ၸႂ်ႉၶႃႈ။ ဢေႃႈၶႃႈ 1500 ပျႃးၶႃႈ။ ဢဝ်ၵေႃႈ 0800311636 ၼေႃႈ။ ၵူၼ်းၸၢႆးၶႃႈ ၵူၼ်းယိင်း၊ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉၼႆႉ။ ဢဝ်လူး ၵေႃႉၼႆႉၼႆႉ ႁႃႈၵမ်း ႁူၵ်းၵမ်းဢေႃႈ။ ဢၼ်ၼႆႉတႄႉ ဢၢၼ်ႇပၼ်တိၵ်းတိၵ်းၵႂႃႇၶႃႈၼႆႉ။ 08429858898 ၼႆႉၼႃႇ မႃးထၢမ်လၢႆၵမ်းၼႃႇၼႆႉ။ ၸႂ်ႉဢၼ်ၼႆႉၶႃႈလႃႈ ၸႂ်ႉဢၼ်ၼႆႉ ယႃႇပေလႅၵ်ႈ ယႃႇပေယႃႉ။ တႄႉလႄႈ ดูให้หน่อยนะครับอาจารย์ ပဵၼ်ၽႂ်ၼႆ ၵေႃႈလီယဝ်ႉၶႃႈၼႃႈ လီယဝ်ႉၶႃႈ ดู ႁႂ်ႈယဝ်ႉ။ 0842958898 ၼႃႈ လီၶႃႈ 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 ၸိူင်ႉၼႆၼႃႈ။ တီႈၶႃႈဝႃႈၸိူင်ႉၼႆ ပေႃးဝႃႈၶႃႈၵေႃႈၸႂ်ႉ 88 သၢမ်တူဝ်ၵွၼ်ႇၼႃႈ ၶႃႈၸႂ်ႉၼႃႈ 8 သၢမ်တူဝ်ၸပ်းၵၼ်ၶႃႈ။ မၢႆၾူၼ်းၶႃႈ ၶႃႈၸႂ်ႉႁိုင်ၼႆႉၼႃႈ 0988888898 ၶႃႈၵေႃႈၸႂ်ႉ 8 ၶႃႈ။ မၢင်ၵေႃႉဝႃႈ မၢင်ၵေႃႉဝႃႈ ငိုၼ်းႁူဝ်ႈၼၼ်ႉဝႃႈၼၼ်။ ပေႃးႁဝ်းလႆႈမႃး ႁဝ်းၵေႃႈဢဝ်ၽၢၵ်ႇထၼႃးၶၢၼ်းဝႆႉၵႂႃႇ။ ပေႃးႁဝ်းလႆႈငိုၼ်းမႃး မၼ်းၵေႃႈလႆႈငိုၼ်းလီၶႃႈ၊ တူဝ် 8 ၼႆႉ လႆႈငိုၼ်းလီၶႃႈ။ ၸႂ်ႈလႄႈၶႃႈ။ ၼၢင်းသႅင်ၸိုၼ်ႈ 0917710575 ဢၼ်ၼႆႉ မၼ်းမီးငိုၼ်းၶႃႈ၊ မၼ်းပႃးတူဝ်ငိုၼ်းႁႂ်ႈတူဝ်ၶႃႈ။ ဢေႃႈ อำเภอแม่แจ่ม จังหวัดเชียงใหม่ ตำบลแม่เยือก ဢေႃႈ လႆႈၶႃႈ။ သူင်ႇပရၢႆသၼီးၵေႃႈလႆႈၶႃႈ၊ သူင်ႇပရၢႆသၼီးၵေႃႈလႆႈၶႃႈ။ 0613062996 ၼႃႈ ႁႃမႂ်ႇၼႃႈ ႁႃမႂ်ႇၶႃႈ။ 0993106343 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 0805474651 ဢၼ်ၼႆႉ ၸႂ်ႈလႄႈၶႃႈ။ 0635295598 ၸႂ်ႈလႄႈၶႃႈ ၸႂ်ႈလႄႈၶႃႈ ၸႂ်ႈလႄႈၶႃႈယဝ်ႉ ၸႂ်ႈလႄႈၶႃႈယဝ်ႉ။ လီယဝ်ႉၶႃႈ လီယဝ်ႉၶႃႈ။ 0944252482 ၼႃႈ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ 062673520 ဢၼ်ၼႆႉ လႅၵ်ႈဝႆးဝႆးၼႃႈ လႅၵ်ႈႁႄ မၼ်းလီၶႃႈ လႅၵ်ႈဝႆးဝႆး။ 0894473955 ၼႃႈ မၼ်းပႃးတူဝ်ငိုၼ်းၶႃႈၼေႃႈ။ ပေႃးႁႂ်ႈလီလႆႈ လူဝ်ႇႁႂ်ႈမီးတူဝ်ငိုၼ်းၸွမ်းၶႃႈ တေလႆႈမီးငိုၼ်း။ 094425482 ဢၢၼ်ႇယဝ်ႉၶႃႈ ၶႅမ်ႉဢဝ်ၶႃႈၼႃႈ ၶႅမ်ႉလႄႈ ၶႅမ်ႉၶႃႈ ၶႅမ်ႉၶႃႈ။ မၼ်းၵေႃႈ ၸႂ်ႈလႄႈၶႃႈၼႃႈ ၸႂ်ႈလႄႈၶႃႈ။ ပေႃးဝႃႈ ၼႂ်းၼႆႉမၼ်း 5 ၼႆႉ မၼ်းမီးယူႇတၢင်းၼႂ်းၶႃႈ။ မိူၼ်ၸိူင်ႉဝႃႈ 4884 ၼႆႉ ယႃႇပေၵႂႃႇၵမ်ႉပိူၼ်ႈ ယႃႇပေၵႂႃႇထွၵ်ႇၶၢမ်ႇပိူၼ်ႈၼႆၵေႃႈ ပေႃးဝႃႈ ၼႂ်းမၢႆၾူၼ်းၼႆႉ ပေႃးမီးတူဝ် 5 ၼႆႉ 5 ၼႆႉ တေပၼ်သတိႁဝ်းၶႃႈ။ ႁဝ်းတေၶုၵ်းၸႂ်လႆႈဝႃႈ ၵူဝ်ပဵၼ်ၽေး ၵူဝ်မီးပျႃႉသၼႃႇ ၵူဝ်မီးပၼ်ႁႃ ၵူဝ်လႆႈသုၵ်ႉသၵ်ႉ ၸိူင်ႉၼႆ။ ပေႃးဝႃႈ တူဝ် 5 ၼႆႉ ပဵၼ်တူဝ်သတိၶႃႈ။ ပေႃးဝႃႈ ၼႂ်းၼမ်ႇပၢတ်ႈၾူၼ်းၽႂ် ၼႂ်းမၢႆၾူၼ်းၽႂ် မီးတူဝ် 5 ၼႆ ၵေႃႉၼၼ်ႉၼႆႉ မီးသတိၶႃႈ။ 5995၊ 5115 ၼႃႈ၊ 5665 ပေႃးပဵၼ်တူဝ် 5 ၼႆႉ ပဵၼ်သတိၶႃႈ၊ မီးသတိၼႃႈ။ ႁဵတ်းသင်ၵေႃႈ မီးသတိ၊ သတိ ၺၢၼ်ႇပိင်ႇၺႃႇ၊ ၺၢၼ်ႇပိင်ႇၺႃႇ သတိ။ 0929874326 ဢၼ်ၼႆႉ ႁဝ်းၵိၼ်ၼမ်ႉၼမ်ၼမ်ၶႃႈၼေႃႈ။ ၵႆႉၵိၼ်ၼမ်ႉ ၵႆႉၵိၼ်ၼမ်ႉၶႃႈ၊ ၵႆႉၵိၼ်ၼမ်ႉတႃႇသေႇၶႃႈၼေႃႈ။ မၼ်းၶိုၼ်ႈဝႆးၶႃႈ၊ ဢၢၼ်ႇတၼ်းၶႃႈၼေႃႈ၊ ဢၢၼ်ႇတၼ်းၶႃႈ။ ဢၢၼ်ႇတီႈမီးတၢင်းၼႃႈၼႆႉၵေႃႈ တၢင်းၼႆႉၶိုၼ်ႈၵႂႃႇၼႆႉ လႆႈဢၢၼ်ႇၶႃႈ၊ မၼ်းၶိုၼ်ႈၵႂႃႇဝႆးၼႃႇ။ 0996697741 ၼႆႉၼေႃႈ။ ဢဝ် ၶႅမ်ႉဢဝ်ၶႃႈ ၶႅမ်ႉဢဝ်ၶႃႈ။ ၵူၼ်းၸၢႆးဢႃႈ ၵူၼ်းယိင်း ၵူၼ်းၸၢႆးၼႆႉ ပၼ်ၵူၼ်းၸၢႆးၸႂ်ႉၼႃႇ။ 0947280690 ဢၼ်ၼႆႉ ႁႃမႂ်ႇၶႃႈၼႃႇ ႁႃမႂ်ႇ။ 093249984 ၼႃႈ။ လႆႈၶႃႈ ၸႂ်ႉလႆႈၼႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ ၸၢႆးလၢဝ် ၵူၼ်းၸၢႆးၼႆႉ 0954158621 မီး 21 တၢင်းပၢႆၼေႃႈ။ ႁႃမႂ်ႇၼႃႈ ၸၢႆးလၢဝ် ယႃႇပေဢဝ် 21 ဢႃႈ 21 ၼႆႉ မၼ်းၶႅမ်ႉၼႃႇ 21 ၼႆႉၼႃႇ ပိူၼ်ႈႁၵ်ႉၶဝ်ဢႃႈ ပိူၼ်ႈႁၵ်ႉၶဝ် ၽႂ်ၵေႃႈဢမ်ႇႁၵ်ႉၼၼ်ႉၼႃႇ ใครๆ ก็ไม่รักผม ၼၼ်ႉၼႃႇ ขนาดพัดลมยังใส่หน้าเลย ဢၼ်ဝႃႈၼၼ်ႉၼႃႇ ၽႂ်ၽႂ်ၵေႃႈဢမ်ႇႁၵ်ႉၼႃႇ မီးၽႂ်ႁၵ်ႉၼၼ်ႉၵႃႈၼေႃႈ။ 2112 ၼႆႉ ၽႂ်ဢမ်ႇႁၵ်ႉၼႆႉ ၽႂ်ဢမ်ႇႁၵ်ႉ မၼ်းၶၢတ်ႇမဵတ်ႉတႃႇဢၸုၼ်းၼႃႇ။ ဢဝ် မၼ်းၶိုၼ်ႈဝႆးၼႃႇၶႃႈ ဢၢၼ်ႇတၼ်းၶႃႈ မၼ်းလႅၼ်ႈၶိုၼ်ႈပိုၵ်းပိုၵ်းဢႃႈ ဢၢၼ်ႇတၼ်း။ 0947447621 ဢၼ်ၼႆႉ ႁႃမႂ်ႇၶႃႈ ဢမ်ႇလီၶႃႈ။ 76 ၵေႃႈဢမ်ႇလီ 21 ၵေႃႈဢမ်ႇလီ။ 0834396652 လႆႈၶႃႈ ၸႂ်ႈလႄႈ။ 096948536 လီၶႃႈ ၸႂ်ႈလႄႈၶႃႈ။ ယဝ်ႉၵေႃႈ 0906597579 ဢၼ်ၼႆႉၵေႃႈလႆႈၶႃႈ ၸႂ်ႈလႄႈ ၼႃႈ ၸႂ်ႈလႄႈ။ 0656364089 ၼႆႉၼေႃႈ။ ၸႂ်ႉသွင်ဢၼ်ၼႆႉ ၸႂ်ႉသွင်ဢၼ် ၸႂ်ႉထႅင်ႈဢၼ် ၵႂႃႇသိုဝ်ႉထႅင်ႈဢၼ် ပေႃးၵႂႃႇသိုဝ်ႉထႅင်ႈဢၼ် ႁႂ်ႈမီးသုၼ်တူဝ်လဵဝ်ၵူၺ်းၼႃႈ ႁႂ်ႈမီးသုၼ်တူဝ်လဵဝ် သိုဝ်ႉထႅင်ႈဢၼ် ၸႂ်ႉသွင်ဢၼ်ၸွမ်းၵၼ်ၼႃႈ။ ဢဝ်သွင်ဢၼ်ၼႆႉပွင်ၵၼ်ၼႃႈ ဢဝ်သွင်ဢၼ်ၼႆႉပွင်ၵၼ် ပွင်ၵၼ် ႁႂ်ႈလႆႈတဵမ်ပၢၵ်ႇၼႃႈ။ သွင်ဢၼ်ပွင်ၵၼ် ႁႂ်ႈလႆႈတဵမ်ပၢၵ်ႇ ပွင်လိူဝ်ပၢၵ်ႇၵေႃႈလီဢႃႈၼႃႈ။ ပေႃးဢမ်ႇပႆႇတဵမ်ပၢၵ်ႇၵေႃႈ ႁႃႁႂ်ႈလႆႈတဵမ်ပၢၵ်ႇ ဢဝ်တင်းသွင်ဢၼ်ပွင်ၵၼ် ပွင်လိူဝ်ပၢၵ်ႇၵေႃႈ တေလီဢႃႈ။ ပေႃးဢမ်ႇပႆႇထိုင်ပၢၵ်ႇၵေႃႈ ပႆႇလီၵႃႈ။ ဢၼ်ၼႆႉၵေႃႈမီး ဢေႃႈ ဢေႃႈၶႃႈ ဢေႃႈၶႃႈ။ မီးပီႈၼွင်ႉလၢတ်ႈမႃးဝႃႈ မၼ်းတဵမ်ၸူဝ်ႈမူင်းၼိုင်ႈယဝ်ႉၼႆဝႃႈ။ မၼ်းတဵမ်ၸူဝ်ႈမူင်းယဝ်ႉၶႃႈၼေႃႈ။ တူၺ်းထႅင်ႈဢိတ်းၵႃႈ ယွၼ်းဝေးလႃးထႅင်ႈဢိတ်း။ 098 ၼႃႈ 5959993။ ဢူဝ်ႈ ၶႅမ်ႉတႄႉတႄႉၶႃႈ။ မႄႈယုၺ်ႉ ႁႃၶမ်း ၶႅမ်ႉၼႃႇၶႃႈ။ ပိူဝ်ႇၼႆႉ တေၶႅမ်ႉၼႃႇၶႃႈ။ ၶႅမ်ႉတႄႉတႄႉ။ ဢေႃႈ ႁႅင်းၸႂ်ၸၢႆးမႃးထႅင်ႈ ႁႅင်းၸႂ်ၸၢႆး 0869289802။ ဢိူဝ်ႈ ဢမ်ႇလီ ဢမ်ႇလီလႃးလႃးၶႃႈ။ ၼႆႉပဵၼ်ယေႃးၵႃႇ ၼႂ်းတွင်ႉၼႂ်းသႆႈၶႃႈၼႆႉ။ 802 ၼႆႉ ပိၼ်ႇဝႆးဝႆးၼႃႇ လႅၵ်ႈဝႆးဝႆး။ ယေႃးၵႃႇမႃးတၢင်းၼႂ်းၶႃႈၼႃႇ ယေႃးၵႃႇမႃးၼႂ်းတူဝ်ၼႂ်းၶိင်းၶႃႈ။ ဢမ်ႇလီၶႃႈ 802 ၼႆႉၼႃႇ။ ၵႃႈ 80 လီဢႃႈ 80 ၼႆႉၵေႃႈ လီၵူဝ်ဢႃႈ ပေႃးမီးတၢင်းပၢႆၼႆႉ ႁႃးမႃးထႅင်ႈ 02 ထႅင်ႈၼႃႇ။ လီၵူဝ် သွင်လီၵူဝ်ၶႃႈၼႆႉ ဢဝ်ပႅတ်ႈဝႆးဝႆးၶႃႈ ယႃႇပေၸႂ်ႉ ယႃႇပေၸႂ်ႉလႃးလႃးၶႃႈ။ ပဵၼ်ယေႃးၵႃႇမႃးသဵင်ႈငိုၼ်းၼမ်။ 0824343941 ဢၼ်ၼၼ်ႉလီၶႃႈ။ ၸဝ်ႈသၢင်ႇ ယုမ်ႇႁူဝ်ပၢၵ်ႇၶႃႈ ပေႃႈသြႃႇၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ 0897003483။ ဢၼ်ၼႆႉၼႆႉ ႁဵတ်းႁႂ်ႈတၢင်းပဵၼ်ယေႃးၵႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼိတ်ႉၼိတ်ႉၼႃၼႃ ယဝ်ႉၵေႃႈ ၸႂ်သုၵ်ႉသၵ်ႉတႃႇသေႇၶႃႈၼေႃႈ။ လႅၵ်ႈႁႂ်ႈၼႃႇ ယႃႇပေၸႂ်ႉ မၼ်းလီၶႃႈ။ 0869104995 ၼႃႇ။ ၸႂ်ႈလႄႈၶႃႈ ၸႂ်ႈလႄႈ။ ၵူၺ်းၵႃႈ ၸိုဝ်ႈသဵင်လီ တႆးၵေႃႉၼမ်ၼႃႇ ငိုၼ်းသမ်ႉၵႄႇၶႃႈ ၸိူင်ႉၼႆၼႆႉ ငိုၼ်းၵႄႇ ငိုၼ်းမၼ်းမီးၼမ်။ 06537867 37 ၵေႃႈဢမ်ႇလႆႈ 67 ၵေႃႈဢမ်ႇလႆႈ လႅၵ်ႈမႂ်ႇၶႃႈ။ ဢၼ်ၼႆႉ လႅၵ်ႈမႂ်ႇၶႃႈၼေႃႈ။ ထႅင်ႈၵေႃႉၶႃႈ 086923007 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ယိၼ်းၸူမ်းၶႃႈၸဝ်ႈ သႃႇထုၶႃႈ။ ယဝ်ႉၵေႃႈ 06547990873 ဢၼ်ၼႆႉမၼ်းလီၶႃႈ 73 ၼႆႉ ၸႂ်တုၵ်ႉၶ တူဝ်တုၵ်ႉၶ။ ယဝ်ႉၵေႃႈ မီးၽေးၼမ်ၼႃႇၶႃႈ 73 ၼႆႉၼႃႇ 73 ၼႆႉမၼ်းလီၶႃႈ လႅၵ်ႈဝႆးဝႆး။ ၼႂ်းၸဵတ်းတူဝ်လင်ၶႃႈ ၸဵတ်းတူဝ်လင်ၼႆႉ ယႃႇႁႂ်ႈမီး 73 လႃးလႃးၼႃႇ။ ၸဵတ်းတူဝ်လင် ယႃႇႁႂ်ႈမီး 73 လႃးလႃးၶႃႈ။ ဢၼ်ဢၢၼ်ႇတၼ်းၶႃႈ ဢၼ်ၶိုၼ်ႈဝႆးၶႃႈၼေႃႈ။ ၵၼ်ႇတေႃးၶႃႈ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်ၶႃႈ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်ၶႃႈ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင် မႃးထႅင်ႈၶႃႈ 0925845706 ဢေႃႈ ႁႃမႂ်ႇၶႃႈ ဢၼ်ၼႆႉလႅၵ်ႈမႂ်ႇၼႃႇ 0894334021 ဢေႃႈ ဢၼ်ၼႆႉႁႃမႂ်ႇၶႃႈ ႁႃမႂ်ႇ 0994634895 လီဢႃႈ ဢၼ်ၼႆႉလီၶႃႈ လီတႄႉတႄႉၶႃႈ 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 0824785164 ဢၼ်ၼႆႉလီၶႃႈ လီၶႃႈ ၸႂ်ႉလႆႈၶႃႈ 09671098979 ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ မၼ်းပႆႇလီၶႃႈ 0993100634 ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ယဝ်ႉၵေႃႈ 0947476214 ႁႃမႂ်ႇၶႃႈ ႁႃမႂ်ႇၶႃႈ ပႆႇလီၶႃႈ။ 0877435545 ၸႂ်ႈလႄႈ ၵွႆးၼႃႇ မၼ်း ငိုၼ်းမၼ်းၵႄႇၼႃႇၶႃႈ ငိုၼ်းမၼ်းၵႄႇ မၼ်းမီးငိုၼ်းၼမ်ၶႃႈ ၸႂ်ႈလႄႈ တႄႉဝႃႈ ငိုၼ်းၵႄႇ။ 087002656 ၼႃႇ။ ဢူဝ်ႈ 70 ဝႃႈ 02 ဝႃႈၼႆႉ လႅၵ်ႈဝႆးဝႆးၶႃႈၼေႃႈ လႅၵ်ႈမႂ်ႇ ႁႃမႂ်ႇဝႆးဝႆးၶႃႈ မၼ်းပႆႇလီၶႃႈ။ ထႅင်ႈၵေႃႉၶႃႈ 0936822882 လီၼႆႉ မီးငိုၼ်းၼမ်မႃးၼႆႉ မီးငိုၼ်းၼမ် ဝႃႈႁိုဝ်ၼၼ်ႉ 09453934424 ၶႅမ်ႉမႃးၶႃႈ။ ၵွႆးၼႃႇ လူဝ်ႇၵႆႉၵိၼ်ၼမ်ႉဢႃႈ ၵႆႉၵႆႉၵိၼ်ၼမ်ႉၶႃႈ။ ဢမ်ႇလူဝ်ႇၵိၼ်ၼမ် တႄႉဝႃႈ ၵႆႉၵႆႉၵိၼ်ၶႃႈ ၵႆႉၵႆႉၵိၼ်ၼမ်ႉ။ ၵိၼ်ၼမ်ႉတႃႇသေႇၶႃႈ ၵိၼ်ၼိုင်ႈဢိတ်းၼိုင်ႈဢိတ်းႁေ ၵႆႉၵိၼ်ၼမ်ႉ တင်းဝၼ်းတင်းဝၼ်းၶႃႈၼႃႇ။ ပေႃးဝႃႈတေတင်ႈမႆႈၼမ် လူမ်းမႆႈၼမ်ၶႃႈ လူမ်းမႆႈၼမ်။ 09896299942 ၼႆဝႃႈ ၶႅမ်ႉၵႄႈၵႄႈၼေႃႈ ၶႅမ်ႉတႄႉတႄႉ လီတႄႉတႄႉၼႃႇ ၶႅမ်ႉတႄႉတႄႉ လီတႄႉတႄႉ။ ဢလူဝ်း လူဝ်း လူဝ်း မိူဝ်ႈၼႆႉတႄႉ မႃးၼမ်တႄႉတႄႉဝႃႈၼေႃႈ ဢၢၼ်ႇတၼ်းလႆႈ။ 0874048996 ၼၼ်ႉၼႃႇ ဢၼ်ၼႆႉ ၶႅမ်ႉယဝ်ႉၶႃႈၼႃႇ ၶႅမ်ႉယဝ်ႉၶႃႈ ၶႅမ်ႉယဝ်ႉၶႃႈ။ 0846164458 ၼႃႇ လႆႈယဝ်ႉၶႃႈ ၸိူင်ႉၼႆၵေႃႈလႆႈ ၶႅမ်ႉယဝ်ႉၶႃႈ ယိၼ်းၸူမ်းယဝ်ႉၶႃႈၼႃႇ ယိၼ်းၸူမ်းၶႃႈ။ ဢၢၼ်ႇတၼ်းၶႃႈၼေႃႈ ဢၢၼ်ႇတၼ်း 0989629915 ဢူဝ်ႈ ၶႅမ်ႉတႄႉတႄႉၶႃႈ ဢၼ်ၼႆႉ ၶႅမ်ႉတႄႉတႄႉၶႃႈၼႆႉ ဢၢၼ်ႇထႅင်ႈၵမ်း 0989629915 ၼႃႇ ၶႅမ်ႉတႄႉတႄႉ ၼႆႉ ပိူၼ်ႈႁွင်ႉဝိူဝ်းၶႅမ်ႉဢႃႈ ပေႃႈမႄႈပီႈၼွင်ႉၶဝ် ႁႃသိုဝ်ႉၶႅမ်ႉၶႅမ်ႉ 0989629915 ၼႃႇ ၶႅမ်ႉတႄႉတႄႉၶႃႈ ၵေႃႉၼႆႉၼႆႉ ပွင်ၵွပ်ႉပီႇၶၢႆလႆႈလႄႈ ၵွပ်ႉပီႇၶၢႆ ၵွပ်ႉပီႇၶၢႆ ႁႂ်ႈပိူၼ်ႈသိုဝ်ႉၸိူင်ႉၼႆ ၵူႈၵေႃႉလီၸႂ်တႄႉၼႃႇ ၶႅမ်ႉၼႃႇၶႃႈ ဢၼ်ၼႆႉ ၶႅမ်ႉတႄႉတႄႉ ဢၼ်ၼႆႉၵေႃႈၼႆႉ ၵေႃႈၼႃႇ ၵွပ်ႉပီႇဢမ်ႇလႆႈ မီးဢၼ်လဵဝ်ၵူၺ်းၼႃႇ ၵွပ်ႉပီႇဢမ်ႇလႆႈ မီးဢၼ်လဵဝ်ၵူၺ်း။ ၵေႃႉတီႈလႆႈဝိူဝ်းၶႅမ်ႉၵေႃႈ လီၸႂ်ၸွမ်းၶႃႈ။ ၶႂ်ႈလႆႈဝိူဝ်းဢၼ်ၵႃႈႁိုဝ်ၶႃႈၼႃႇ၊ ၼိုင်ႈဢၼ် 1500 ၶႃႈ၊ ၼိုင်ႈဢၼ် 1500 ပျႃးၶႃႈ။ ငိုၼ်းထႆးၶႃႈ။ ဢေႃႈ ယူႇမိူင်းထႆးၶႃႈ၊ ၶႃႈယူႇၵဵင်းမႆႇၶႃႈ။ ၶႃႈၸိုဝ်ႈလုင်းသြႃႇမိူင်းလီၼႃႇ လုင်းသြႃႇမိူင်းလီ ယူႇၵဵင်းမႆႇၶႃႈ။ ၶႃႈၶၢႆမၢႆၽူင်းၶႃႈ ၶႃႈၶၢႆမၢႆၽူင်းဢႃႈ ၸဝ်ႈဝႃႈၶႃႈလၢတ်ႈလွင်ႈမၢႆၽူင်းၼႃႇ ၶၢႆမၢႆၽူင်းႁေ တူၺ်းပေႇတၢင်ႇၵလႃးႁေ ၶၢႆလိၵ်ႈတႆးႁေ ၸိူင်ႉၼႆၶႃႈၼႃႇ။ ၸၢႆးတႃႉမိူင်းၵိုင် 0949894948 ၼႃႇ။ ၸၢႆးတႃႉမိူင်းၵိုင် ယႃႇပေၵႂႃႇထွၵ်ႇၶၢမ်ႇပိူၼ်ႈလႃးလႃး ယႃႇပေၵႂႃႇၵမ်ႉပၼ်ပိူၼ်ႈလႃးလႃးၼႃႇ။ ပေႃးဝႃႈ 48 ၼႆႉ ပေႃးႁဝ်းၵႂႃႇၵမ်ႉပၼ်ပိူၼ်ႈ ပေႃးႁဝ်းတူၺ်း ႁဝ်းသဵၼ်းပၼ်ပိူၼ်ႈ ၵမ်ႉပၼ်ပိူၼ်ႈၼႆႉ ႁဝ်းၸၢင်ႈၺႃးလွင်ႈပျႃႉသၼႃႇၼႃႇ။ ယႃႇပေၵမ်ႉပၼ်ပိူၼ်ႈလႃးလႃးၼႃႇ။ လႆႈသတိ 48 84 ၼႆႉ ၵေႃႈၸႂ်ႉၵႂႃႇလႃႈ ၸႂ်ႉလႆႈၼႃႇ။ ပေႃးႁဝ်းဢမ်ႇၵမ်ႉပၼ်ပိူၼ်ႈၵေႃႈပေႃးၼႃႇၼေႃႈ။ ပိူၼ်ႈၸႂ်ႉၵမ်ႉႁင်းၵေႃႈ ယႃႇပေၵမ်ႉ၊ ပိူၼ်ႈၸႂ်ႉထွၵ်ႇၶၢမ်ႇႁင်းၵေႃႈ ယႃႇပေထွၵ်ႇၶၢမ်ႇဢႃႈၼႃႇ။ ဢေႃႈၶႃႈ ပိူဝ်ႇၸဝ်ႈႁဝ်းၼႃႇ ႁူမ်ႈငဝ်းသႃႇသၼႃႇ 097 ၼႃႇ ၵမ်းၶႃႈ ၵမ်းၶႃႈ မၼ်းလႅၼ်ႈၶိုၼ်ႈၵႂႃႇဝႆႉၼႃႇ 0979515343။ 343 ၼႆႉ လုင်းသြႃႇၸႂ်ႉၵိၼ်ၼမ်ႉၼမ်ၼမ်ၼႆႉ လူဝ်ႇၵႆႉၵိၼ်ၼမ်ႉၶႃႈ။ ၵိၼ်ၼမ်ႉမူတ်းတႃႇသေႇ ၵႆႉၵႆႉၵိၼ် ၵႆႉၵႆႉၵိၼ်ၼႃႇ ၵိၼ်ၵမ်းဢိတ်းၵမ်းဢိတ်းဢႃႈ ၼႃႇ လီယူႇၶႃႈ ၸႂ်ႉလႆႈၶႃႈ။ ၵူၺ်းၵႃႈ 434 ၼႆႉ လူမ်းမႆႈတေမီးၼႂ်းသူပ်းဢႃႈ ပဵၼ်ႁိူၵ်ႇၵႂ်ႈ ပဵၼ်ႁိူၵ်ႇၸဵပ်း ပဵၼ်ၶဵဝ်ႈၶိုၼ်ႈ ပဵၼ်ၶေႃးၸဵပ်း ပဵၼ်ၶီႈတႃၶေႃႇ ပဵၼ်လူမ်းမႆႈၵူၼ်ႉၵူၼ်ႉၶိုၼ်ႈၶိုၼ်ႈၼႃႇ။ ၵွပ်ႈပိူဝ်ႈလူမ်းမႆႈၼမ်လႄႈ ၵႆႉၵိၼ်ၼမ်ႉၼႆႉ တေလီၶႃႈ။ လူဝ်ႇၵႆႉၵိၼ်ၼမ်ႉၶႃႈၼေႃႈ။ ယိၼ်းၸူမ်းတႄႉတႄႉၶႃႈ ယိၼ်းၸူမ်းတႄႉတႄႉၶႃႈ။ 0629238879 ၼႃႇ ၼႃႇ 7997 ၼႃႇ ဢၼ်ၼႆႉလႆႈၶႃႈ ၸႂ်ႈလႆႈၶႃႈ လီၶႃႈ။ 06235888589 ၼႃႇ လီၶႃႈ လီၶႃႈ လီၶႃႈ။ 0987903684 ဢၼ်ၼႆႉတႄႉ ဢမ်ႇလီ ႁႃမႂ်ႇၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0971279622 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇ။ 09787141142 လႆႈၶႃႈ ၸႂ်ႈလႆႈ။ ၼိုင်ႈၼမ်လႆႈ ပဵၼ်ၵူၼ်းႁူႉၸၵ်းငၢႆႈၼၼ်ႉၼႃႇၼေႃႈ။ ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းၼမ်ၼႃႇ။ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်းၼႆဝႃႇ၊ တူဝ်သွင်ၼႆႉ ပွင်ႇဝႃႈ လိူၼ်ၼႆၼႃႇ၊ တူဝ်သၢမ်ၼႆႉ ပွင်ႇဝႃႈ ႁတ်းႁၢၼ်လႅတ်းသႅဝ်းၼႃႇ တူဝ်သၢမ်ၼႃႇ။ တူဝ်သီႇၼႆႉ ပွင်ႇဝႃႈ လၢတ်ႈၸႃ ၽၢႆႇဢုပ်ႇ ၽၢႆႇလၢတ်ႈ ၽၢႆႇၸႃၼႃႇ။ တူဝ်ႁႃႈၼႆႉ ပွင်ႇဝႃႈ သတိပိင်ႇၺႃႇ ၺၢၼ်ႇပိင်ႇၺႃႇၼေႃႈ။ တူဝ်ႁူၵ်းၼႆႉ တၢင်းၵျေႃႇ တၢင်းသိူဝ်း တၢင်းမၢၵ်ႈမီးၼႃႇ။ တူဝ်ၸဵတ်းၼႆႉ ပွင်ႇဝႃႈ ၵႆႉၼႃႇ။ တူဝ်ပႅတ်ႇၼႆႉ ပွင်ႇဝႃႈ သထေး မၢၵ်ႈမီး။ တူဝ်ၵဝ်ႈၼႆႉ သမ်ႉပဵၼ် လီၵူႈမဵဝ်းၼႃႇ လီၵူႈမဵဝ်း။ ၵူၺ်းၵႃႈလဝ်ႈ ၵူၺ်းၵႃႈၼႃႇ ၵဝ်ႈၼႆႉၼႃႇ ပေႃးၵႂႃႇယူႇၸွမ်းၼိုင်ႈၼႆၵေႃႈ လီမႃးထႅင်ႈသၢမ်ပုၼ်ႈၼႃႇ။ ပေႃးၵႂႃႇယူႇၸွမ်းတူဝ်လႂ်ၵေႃႈ ဢၼ်ၼၼ်ႉလီမႃးထႅင်ႈသၢမ်ပုၼ်ႈၼႃႇ ပေႃးလီ။ ပေႃးၵႂႃႇယူႇၸွမ်းတူဝ်ႁၢႆႉၼႆၵေႃႈ ႁၢႆႉမႃးထႅင်ႈသၢမ်ပုၼ်ႈၼႃႇ ပဵၼ်ၸိူင်ႉၼၼ်ၼႃႇ။ 09490810080 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ သုၼ်ၼမ်ၼႃႇၶႃႈ။ 080460079909 လႄႈ သုၼ်ၼမ်ၼႃႇၶႃႈၼေႃႈ။ ၵေႃႈႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉတႄႉ ဢဝ်သုၼ်တူဝ်လဵဝ်ဝႆႉၶႃႈၼႃႇ။ သုၼ်ဢဝ်တူဝ်လဵဝ်ဝႆႉ။ 0946818397 ၼႆႉၼေႃႈ။ သတိၼႃႇ 1881 ၼႆႉလႆႈသတိ။ ပေႃးၸႂ်ႉၵေႃႈ ၸႂ်ႉသတိၼႃႇ သတိႁဵတ်းၸႂ်ႉ။ ယႃႇပေပၼ်ပိူၼ်ႈလႅၼ်ၼႃႇ ယႃႇပေပၼ်ပိူၼ်ႈလႅၼ် ယႃႇပေပၼ်ပိူၼ်ႈၵဝ်းႁဝ်းၼႃႇ။ သတိ ဝီႇရိယ မီးသတိ မီးဝီႇရိယၼႃႇ။ 0994488786 ဢေႃႈ လီတႄႉတႄႉၶႃႈၼႆႉ။ ဢၼ်တေႃႇ 0948747546 ဢူဝ်ႈ လီတႄႉတႄႉၼႆႉ။ 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆဝႃႇ။ 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈဝႃႇ။ ၵေႃႈၼႆႉၼႆႉ မၢႆၽူင်းၶႅမ်ႉၼႃႇ 0948474546။ ဢၼ်ၼၼ်ႉၼႆႉ ပေႃးၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ဢႃႈ။ ၸိုဝ်ႈဝႃႈၼႆ လုင်းဝၼ်း လုင်းလႃႉ ဢေႃႈ ဢွင်ႇဝၼ်း လုင်းလႃႉ။ ဢၼ်ၼႆႉတႄႉ ပဵၼ်ၵူၼ်းဢႃႇရူမ်ႇလီၼႆႉ ပဵၼ်ၵူၼ်းၸႂ်လီ ပဵၼ်ၵူၼ်းထၢတ်ႈ မေႃၵျေႃႇ မေႃပျေႃႇ မေႃၵျေႃႇ မေႃပျေႃႇ မေႃမူၼ်ႈ မေႃသိူဝ်းၼႆႉၵႃႈ သီႇႁူၵ်းၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈ။ ထႅင်ႈၵေႃႉၶႃႈ ထႅင်ႈၵေႃႉ ဢဝ်မိူင်းၵိုင်ၵွၼ်ႇၼႃႇ မိူင်းၵိုင် 0945157783 ၼႆဝႃႈၼေႃႈ။ ဢၼ်ၼႆႉ ၶႅမ်ႉမူတ်းၶႃႈ ပေႃးဝႃႈမီး 515 ၼေႃႈ 515 ၼႆႉၵေႃႈ လႆႈၵိၼ်လႆႈလူႇလႃႈၼႃႇ။ ယဝ်ႉၵေႃႈ 0634675155 ပေႃးမီး 67 တႄႉ တုၵ်ႉၶၼႃႇ တုၵ်ႉၶ။ 0800063035 ย่อมเป็นคนเหงาที่เข้าใจเธอ ย่อมเป็นคนเหงา သုၼ်ၼမ်ၼႃႇၶႃႈ ႁႃမႂ်ႇၼႃႇ ၸွင်ႇလီၶႃႈ ၼႆဝႃႈ 0620268874 ဢမ်ႇလီ 02 ၼႆႉ ပဵၼ်ယေႃးၵႃႇတၢင်းၼႂ်းတွင်ႉၶႃႈ ဢဝ်ပႅတ်ႈႁႂ်ႈလႃႈ ႁႃမႂ်ႇ ဢမ်ႇလီၶႃႈ ဢမ်ႇလီၶႃႈ ႁႃမႂ်ႇ 0946948536 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈ လီတႄႉတႄႉၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ သဵင်ဢွၵ်ႇၶႃႈ ယႃႇသဵင်ဢွၵ်ႇၶႃႈ လိုဝ်ႈႁိုဝ်ၵၼ် ၸင်ႇၵွႆႈႁူပ်ႉၵၼ်ထႅင်ႈၶႃႈၼေႃႈ။ ၵိၼ်ၼမ်ႉလၢႆၵမ်းဢႃႈ သဵင် လႃႈလႃႈလႃႈ ယိၼ်းၸူမ်းတႄႉတႄႉၶႃႈ ယိၼ်းၸူမ်းၶႃႈ။ ၶွပ်ႈၸႂ်ယႂ်ႇၼမ် တီႈၶဝ်ႈမႃးတွင်ႈထၢမ် တူၺ်းႁေၸႂ်ႉၶႃႈၼေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈမီးငိုၼ်းၼႆၵေႃႈ ၸႂ်ႉတူဝ်မီးငိုၼ်းၼႃႇ။ တူဝ်မီးငိုၼ်းၵေႃႈ ၵႂႃႇသိုဝ်ႉတီႈလႂ်ၵေႃႈလႆႈ ၵူၺ်းၵႃႈသိုဝ်ႉ 3663 4664 5665 9669 ဢၼ်ၼႆႉပဵၼ်တူဝ်မီးငိုၼ်းၶႃႈၼႃႇ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈပဵၼ်ၵူၼ်းမီးငိုၼ်းၼႆၵေႃႈ ၵႂႃႇသိုဝ်ႉတူဝ်မီးငိုၼ်းမႃးၸႂ်ႉၼႃႇ။ ပေႃးၶႂ်ႈမီးငိုၼ်းၵေႃႈ သိုဝ်ႉတူဝ်မီးငိုၼ်းမၼ်းၸႂ်ႉ။ ပေႃးဝႃႈၶႂ်ႈမီးပိၺ်ႇၺႃႇၼႆၵေႃႈ သိုဝ်ႉတူဝ်မီးပိၺ်ႇၺႃႇ။ တူဝ်မီးပိၺ်ႇၺႃႇၼႆၵေႃႈ ဢယေးယႂ်ႇၶႃႈ။ ၵူၼ်းႁဝ်းၼႆႉ လူဝ်ႇမီးပိၺ်ႇၺႃႇၶႃႈၼေႃႈ။ 54 45 ၼႃႇ၊ 15 51၊ 14 41၊ 41 5၊ 51 4၊ 45 1၊ 54 1၊ 15 4 ၸိူဝ်းၼႆႉ ပဵၼ်တူဝ်မီးပိၺ်ႇၺႃႇၶႃႈ။ ပိၺ်ႇၺႃႇၼႆႉ သမ်ႉလီမီးလိူဝ်ငိုၼ်းထႅင်ႈၵွၼ်ႇ။ ပေႃးမီးငိုၼ်းႁေ ဢမ်ႇမီးပိၺ်ႇၺႃႇၼႆၵေႃႈ ဢမ်ႇၸၢင်ႈၸႂ်ႉၵႃႈလႂ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇမီးပိၺ်ႇၺႃႇၸွမ်း ငိုၼ်းၶမ်းၵေႃႈတေမီးမႃး။ မိူၼ်ၵူၼ်းမီးပိင်ႇၺႃႇၼႃႇ ၵူၼ်းမီးပိင်ႇၺႃႇၼႃႇ ၵူၼ်းဢၼ်ၵႂႃႇႁဵၼ်းလိၵ်ႈသုင်သုင်ၼႆႉ ပိူၼ်ႈႁွင်ႉၵူၼ်းမီးပိင်ႇၺႃႇ။ ပေႃးၶဝ်ပဵၼ်ၵူၼ်းမီးပိင်ႇၺႃႇၼႆ ၶဝ်မေႃႁဵတ်းမေႃလၢတ်ႈ မေႃၶိုင်မေႃပွင် မေႃဢွၼ်ႁူဝ်ၼမ်းၼႃႈၼႃႇ ငိုၼ်းၶမ်းၵေႃႈတေမီးမႃးၸွမ်းတၢင်းလင်ၵူၺ်း။ တႆးၵေႃႉၵေႃႈတေမီးမႃးၵူၺ်း ငိုၼ်းၶမ်းၵေႃႈတေမီးမႃးၵူၺ်း။ ၵေႃႈပိင်ႇၺႃႇမႃးဢွၼ်တၢင်းၼႃႇ ၵေႃႈပိင်ႇၺႃႇၵေႃႈလူဝ်ႇၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ၵၼ်ႇတေႃးၶႃႈၼေႃႈ သဵင်ၵႃႈၼႆႉၵွၼ်ႇၼႃႇ လိုဝ်ႈႁိုဝ်ၵွၼ်ႇ ၵွႆႈႁူပ်ႉၵၼ်ထႅင်ႈၶၢဝ်းယၢမ်းၼႃႈၶႃႈၼေႃႈ။ ဢမ်ႇဝႃႈၶၢဝ်းယၢမ်းၼႃႈ ဢမ်ႇဝႃႈဝၼ်းမိူဝ်းၼႃႈ ႁူပ်ႉၵၼ်ထႅင်ႈၶႃႈ။ မိူဝ်ႈၼႆႉမႂ်ႇသုင်ၵၼ်ၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁၢင်ႈလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ဢေႃႈ ၶႃႈတေၶိုၼ်းလၢတ်ႈဝႃႈ တူဝ်ၼပ်ႉပွင်ႇဝႃႈႁင်ၼႆၼေႃႈ။ မီးပီႈၼွင်ႉထၢမ်ဝႃႈ တူဝ်ၼပ်ႉတူဝ်ၼိုင်ႈပွင်ႇဝႃႈတႃဝၼ်းၶႃႈ။ တူဝ်သွင်ပွင်ႇဝႃႈလိူၼ်ၶႃႈ။ တူဝ်သၢမ်ပွင်ႇဝႃႈႁတ်းႁၢၼ်လႅတ်းသႅဝ်းၶႃႈ။ တူဝ်သီႇပွင်ႇဝႃႈမေႃလၢတ်ႈမေႃၸႃၶႃႈ။ တူဝ်ႁႃႈၺၢၼ်ႇပိင်ႇၺႃႇၶႃႈ သတိ။ တူဝ်ႁူၵ်းမၢၵ်ႈမီးလႄႈတၢင်းၵျေႃႇသိူဝ်းၶႃႈ။ တူဝ်ၸဵတ်းပဵၼ်ၵူၼ်းၵႆႉၶႃႈ။ တူဝ်ပႅတ်ႇပဵၼ်သထေးၶႃႈ ပဵၼ်ၵူၼ်းမီး။ တူဝ်ၵဝ်ႈလီၵူႈမဵဝ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈ ႁူပ်ႉၵၼ်ထႅင်ႈၶႃႈ ႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။